ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ သၼ်ႇယႃႇၼၶၼ်ႇထႃႇ တုၵ်ႉၶၼႃႇ ႁေႃးဝႆႉမိူဝ်ႈဝၼ်းထီႉ 8 လိူၼ်ဢေႇပရႄႇ ပီ 2023 ပီပုတ်ႉထသႃႇသၼႃႇ 2566 ဝႃႇ တီႈဝတ်ႉဢၼတ်ႉတဝိပသ်သၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ ပၢႆးၵၢၼ်ၼင်ႈ ဢၼတ်ႉတဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်း ႁဝ်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပွင်ႇၸႂ်ၼိူဝ်ဢၼတ်ႉတတႄႉၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၼႆႉ ႁဝ်းဝူၼ်ႉဝႃႈၵိူတ်ႇ၊ ဢွၵ်ႇၼႆႉ ႁဝ်းဝူၼ်ႉဝႃႈတၢႆ။ ၶဝ်ႈၼႆႉ ႁဝ်းဝူၼ်ႉဝႃႈပဵၼ်၊ ဢွၵ်ႇၼႆႉ ႁဝ်းဝူၼ်ႉဝႃႈလူႉ။ ပွင်းၼႆႉ ႁဝ်းဝူၼ်ႉဝႃႈၵိူတ်ႇ၊ ဝႅပ်ႇၼႆႉ ႁဝ်းဝူၼ်ႉဝႃႈတၢႆၼႆႉ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်ႇလွၵ်ႇလၢႆလၢႆ၊ ႁႂ်ႈႁဝ်းမီးၺၢၼ်ႇတၢင်းႁၼ်သိုဝ်ႈသႂ် ၺၢၼ်ႇတၢင်းဝူၼ်ႉသိုဝ်ႈသႂ်ၼႆႉ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈၼႆႉ ဢဝ်တင်ႈတႄႇၸိၵ်းႁူဝ် တေႃႇပၢႆတိၼ်ၵွၼ်ႇၼႆႉ မီးဢၼ်လႂ်ၽွင်ႈလႃႇ တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းၸီႉသင်ႇလႆႈၼႆႉ။ ဢၼ်ၼႆႉႁဝ်းမေႃဝူၼ်ႉထတ်းသၢင် ဢမ်ႇၸႂ်ႈဝႃႈ ႁႂ်ႈတူၺ်းလွၵ်ႇလွၵ်ႇလၢႆလၢႆ။ ၸင်ႇဝႃႈ ၵၢၼ်ဝိပသ်သၼႃႇၼႆႉ မၼ်းပဵၼ်ၵၢၼ်ၺၢၼ်ႇပိင်ႇၺႃႇ တႃႇတေႁၼ်လႄႈ တႃႇတေဝူၼ်ႉ လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈလႄႈ လွင်ႈတၢင်းဝူၼ်ႉဢၼ်မၢၼ်ႇမႅၼ်ႈ။ ဢၼ်ၼႆႉပဵၼ်ပိင်ႇၺႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ဢၼ်မၼ်းႁၼ်ငၢႆႈႁၼ်ၽႂ်းၼႃႇ ၼႂ်းလူမ်းထူၺ်ႈၸႂ်ဢႃႈ၊ ၶဝ်ႈယဝ်ႉ ယႃႇပေဢွၵ်ႇၵေႃႈဢမ်ႇလႆႈ၊ ဢွၵ်ႇယဝ်ႉၼႆ ယႃႇပေၶဝ်ႈၵေႃႈဢမ်ႇလႆႈ၊ ပွင်းယဝ်ႉၼႆ ယႃႇပေဝႅပ်ႇၵေႃႈဢမ်ႇလႆႈ၊ ဝႅပ်ႇယဝ်ႉၼႆ ယႃႇပေပွင်းၵေႃႈဢမ်ႇလႆႈ။ ပေႃးဝႃႈမၼ်းၶဝ်ႈယဝ်ႉၼႆ ဢမ်ႇဢွၵ်ႇၵေႃႈတၢႆဢႃႈ၊ ပေႃးဢွၵ်ႇယဝ်ႉ ဢမ်ႇၶဝ်ႈၶိုၼ်းၼႆၵေႃႈတၢႆဢႃႈ၊ ပေႃးတၢႆယဝ်ႉၵေႃႈၵိူတ်ႇဢႃႈ၊ ပေႃးၵိူတ်ႇယဝ်ႉၵေႃႈတၢႆ။ ၸင်ႇဝႃႈ မၼ်းဢမ်ႇဢုပ်ႉပိူင်ႇလႆႈၼၼ်ႉ၊ တူဝ်ႁဝ်းၼၼ်ႉၼႃႇ မၼ်းဢမ်ႇဢုပ်ႉပိူင်ႇလႆႈ။ ဢၼ်ၼႆႉ ႁႂ်ႈႁဝ်းတူၺ်းတီႈလွင်ႈတူဝ် တီႈဢၼ်မၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼႆႉ မၼ်းပဵၼ်ဢၼတ်ႉတ။ ယူႇယူႇ ပေႃးၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇ ၶိုၼ်ႈၶၼ်ႈၶၢၼ်ၸႂ် ၸႂ်ၸႃႉ ၸႂ်ဢမ်ႇလီၼႆ တေႃႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ၸႂ်တီႈၽူင်ႉၽူင်ႉပိဝ်ပိဝ်ၼၼ်ႉ ႁႂ်ႈႁူႉဢၼ်တၼ်းၸွမ်းၸႂ်တီႈမၼ်းပဵၼ်။ မၼ်းဝူၼ်ႉလွင်ႈတၢင်းလင်ၵေႃႈ ႁႂ်ႈႁူႉဝႃႈ မၼ်းဝူၼ်ႉလွင်ႈတၢင်းလင်။ မၼ်းဝူၼ်ႉလွင်ႈတၢင်းၼႃႈၼႆၵေႃႈ ႁႂ်ႈႁူႉဝႃႈ မၼ်းဝူၼ်ႉလွင်ႈတၢင်းၼႃႈ။ ဢၼ်မၼ်းဝူၼ်ႉသင်လႃးလႃးၼႆၵေႃႈ ႁူႉဝႃႈ မၼ်းဝူၼ်ႉသင်လႃးလႃး။ လွင်ႈတၢင်းႁၼ်ၼင်ႇၼၼ်ၼၼ်ႉ ၵေႃႈသမ်ႉၼႆ တေလႆႈမီးလွင်ႈတၢင်းဝူၼ်ႉၸွမ်း။ ၵွပ်ႈပိူဝ်ႈဝႃႈ ပေႃးႁဝ်းၸွမ်းလွင်ႈဝူၼ်ႉၼႆႉ မၼ်းသုတ်းဢႃႈ ပေႃးဢမ်ႇတတ်း။ လွင်ႈတၢင်းတီႈႁဝ်းဝူၼ်ႉ လွင်ႈတၢင်းလင်ၼႆႉ မၼ်းမိူၼ်ၼင်ႇ ၶွင်တၢႆ မိူၼ်ၼင်ႇၶွင်ပႅတ်ႈ ဢမ်ႇဢဝ်ၶိုၼ်းလႆႈၼႆႉ ဢမ်ႇပွၵ်ႈၶိုၼ်းမႃးၶိုၼ်းလႆႈၼႆႉ။ ၶႂ်ႈဝူၼ်ႉၵိူဝ်ၵေႃႈ သတိမၼ်းပေႃးသုတ်းၵႂႃႇယဝ်ႉ။ ဢမ်ႇထုၵ်ႇတေဢဝ်မႃးဝူၼ်ႉ၊ ဝူၼ်ႉၵေႃႈသေၶိင်ႇသေၶၢဝ်းသေယၢမ်းလၢႆလၢႆၵူၺ်း။ ဢၼ်မၼ်းဝူၼ်ႉလွင်ႈတၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းၼွၼ်းလပ်းဝႆႉၼင်ႇၵဝ်ႇ၊ ပေႃးတိုၼ်ႇမႃးၵေႃႈ ဢမ်ႇမီးသင်ဢႃႈ။ ဢၼ်မၼ်းဝူၼ်ႉသင်လႃးလႃးၼႆႉ သမ်ႉမိူၼ်ၼင်ႇၵူၼ်းတႃမွတ်ႇ။ ဢၼ်ၼႆႉၶိုဝ်း ႁဝ်းႁၼ်တၼ်းၸွမ်းၸႂ် တီႈမၼ်းပဵၼ်ယူႇ။ ဢၼ်မၼ်းၽူင်ႉၽူင်ႉပိဝ်ပိဝ်လူးၼႆႉ ႁဵတ်းသင်ပေႃးဢမ်ႇထိင်းလႆႈလႃႇ။ ထိင်းၼႆႉ ၶႂ်ႈထိင်းယူႇ၊ ၵူၺ်းၵႃႈ မၼ်းဢမ်ႇထိင်းလႆႈ မၼ်းပိဝ်ၼႃႇ။ ၵွပ်ႈသင်လႃႇၼႆ ၸႂ်တီႈဢၼ်ႁဝ်းထၢင်ႇဝႃႈပဵၼ်ႁဝ်းၼၼ်ႉၵေႃႈ မၼ်းဢမ်ႇၸႂ်ႈၸႂ်ႁဝ်းထၢင်ႇ။ ဢၼ်ၼႆႉ ႁဝ်းပွင်ႇလွင်ႈတူဝ် တီႈပူၼ်ႉမႃးပွၵ်ႈၼိုင်ႈ၊ ယဝ်ႉၵေႃႈ ပွၵ်ႈထူၼ်ႈသွင်ၼႆႉ ႁဝ်းပွင်ႇလွင်ႈၸႂ်။ ၵေႃႈၼႂ်းပွၵ်ႈထူၼ်ႈသၢမ်ၼႆႉၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်းမူၼ်း သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ် ၸွင်ႇႁဝ်းမႃးၼင်ႈတြႃး။ မၢင်ပွၵ်ႈၵေႃႈ ဢမ်ႇၸဵပ်း၊ မၢင်ပွၵ်ႈၵေႃႈ ၸဵပ်းၼႃႇ၊ မၢင်ပွၵ်ႈၵေႃႈ ၸဵပ်းလူႇလူႇ ဢမ်ႇၸဵပ်းလူႇလူႇ။ ဢၼ်မၼ်းၸဵပ်းၼႃႇၼၼ်ႉ ပဵၼ်တုၵ်ႉၶဝေႇတၼႃႇ၊ ဢၼ်မၼ်းပျေႃႇၼၼ်ႉ ပဵၼ်သုၶဝေႇတၼႃႇ၊ ဢၼ်ဢမ်ႇၸဵပ်း ၸဵပ်းၵေႃႈလူႇလူႇ ဢမ်ႇၸဵပ်းၵေႃႈလူႇလူႇၼၼ်ႉ ပဵၼ်ဢုပဵၵ်ႉၶႃႇဝေႇတၼႃႇ။ ၵေႃႈၼႆ ပေႃးမၼ်းပဵၼ်ၸိူင်ႉၼၼ်မႃးယဝ်ႉၼႆ မၼ်းၵေႃႈပဵၼ်လွင်ႈမၼ်းၸိူင်ႉၼၼ်ၵူၺ်းၼင်ႇၵဝ်ႇ။ ၵူၺ်းၵႃႈ မိူဝ်ႈလႂ်လႄႈ ႁဝ်းၵႂႃႇယိုတ်းယပ်းၵပ်းမၼ်းဝႃႈ ပဵၼ်ႁဝ်းမီးႁဝ်း၊ ႁဝ်းၸိူဝ်းဢၼ်ပျေႃႇမူၼ်ႈသိူဝ်းသႃႇၸႂ်၊ ဢၼ်တုၵ်ႉၶၼႆႉ ႁဝ်းဢမ်ႇၶႂ်ႈထူပ်းၼႆ။ မၢင်ပွၵ်ႈ ႁဝ်းမႃးၼင်ႈတြႃးၼႆႉ ဢလူဝ်း ၸဵပ်း ဢၼ်ၸဵပ်းၼႆႉ ဢမ်ႇမီးႁႃႉ၊ ၼင်ႈႁိုင်ပေႃးၵတ်းယဵၼ်ၵႂႃႇ၊ ၽႂ်ၵေႃႈၸိူၵ်ႈၼႃႇ ၸိူင်ႉၼၼ်။ ပေႃးၼင်ႈသိုဝ်ႈသမ်ႉႁၢႆၼႆ သမ်ႉႁႃလွၵ်းလၢႆးတႃႇတေၶၢႆႉမၼ်းၼၼ်ႉ ၵွပ်ႈပိူဝ်ႈသင်လႃႇ၊ ၵွပ်ႈပိူဝ်ႈထမ်ႇမတႃႇၶွင်ႁဝ်း တီႈမၼ်းပဵၼ်ယူႇၼၼ်ႉ။ ဢဝ်တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းလဵဝ် ႁဝ်းပၢႆႈမၼ်းသေႇသေႇၼႃႇ ဢၼ်တုၵ်ႉၶၼႆႉ။ ၵၢင်ၶမ်ႈၵၢင်ၶိုၼ်းမႃးၼႆႉ ပေႃးၼွၼ်းသၵႅင်းၵႂႃႇ ပေႃးၵူၼ်ႈမႃးၽိုၼ်ႉ ၼွၼ်းငၢႆ၊ ပေႃးၵူၼ်ႈမႃးၽိုၼ်ႉ ၼွၼ်းဝိၼ်ႇသၢႆႉ၊ ၵမ်းပေႃးယဝ်ႉ ၼွၼ်းငူပ်ႉ ၸိူင်ႉၼႆၵေႃႈႁဵတ်း။ ၵွပ်ႈပိူဝ်ႈသင်လႃႇ၊ ၵွပ်ႈပိူဝ်ႈမၼ်းတုၵ်ႉၶလႄႈ မၼ်းၶၢႆႉၵႂႃႇၶၢႆႉမႃး၊ မၼ်းၵူၼ်ႈမၼ်းၶိုၼ်ႈမႃးၵေႃႈ ၶၢႆႉၵႂႃႇၶၢႆႉမႃး။ တင်ႈတႄႇၵၢင်ၶိုၼ်းၼႃႇ ႁဝ်းၼွၼ်းယူႇၵေႃႈ ႁဝ်းပၢႆႈမၼ်းသေႇသေႇ တုၵ်ႉၶၼႆႉ။ ထိုင်ၵၢင်ၼႂ်ၸဝ်ႉမႃးၼႆႉ ၶႂ်ႈၽၢႆႈၼၵ်းၽၢႆႈမဝ်ၼႆၵေႃႈ ပေႃးဢမ်ႇလႆႈၽၢႆႈၵေႃႈ တုၵ်ႉၶ။ ပေႃးၽၢႆႈယဝ်ႉၼႆ ႁမ်ႉလူဝ်ႇႁႃၵိၼ်ၼမ်ႉ၊ လူဝ်ႇႁႃၵိၼ်ၶဝ်ႈ၊ လူဝ်ႇႁႃႁုင်ၶဝ်ႈ၊ လူဝ်ႇႁႃၶဝ်ႈၵၢတ်ႇၶဝ်ႈလီ။ တွင်ႉမႆႈၶဝ်ႈမႃးၼႆၵေႃႈ တေလႆႈႁႃပၼ်မၼ်းၵိၼ်၊ တွင်ႉမႆႈၼမ်ႉၵေႃႈ တေလႆႈပၼ်မၼ်းၵိၼ်။ ပေႃးၵိၼ်ဢိမ်ႇယဝ်ႉၼႆၵေႃႈ တေလႆႈၵႂႃႇႁဵတ်းၵၢၼ် ႁႃလဵင်ႉတႃႇ ႁႃမႃးတႃႇလဵင်ႉသူပ်းလဵင်ႉတူဝ် ႁဵတ်းၸိူင်ႉၼႆယူႇဝၼ်းဝၼ်းၼႃႇ။ တိုၼ်ႇၸဝ်ႉမႃး သုၵ်ႈၼႃႈသီၶဵဝ်ႈ ႁဵတ်းၵဝ်ႈႁဵတ်းပၵ်း ႁုင်ၶဝ်ႈၵိၼ်ၶဝ်ႈယဝ်ႉ ၵႂႃႇႁႃႁဵတ်းၵၢၼ်ၽႂ်ၵၢၼ်မၼ်း။ မၢင်ၵေႃႉၵေႃႈဢမ်ႇႁဵတ်းၼႆႉ၊ မၢင်ၵေႃႉၵေႃႈ ထိုင်ၶၢဝ်းယၢမ်းၵေႃႈ ၵိၼ်ယဝ်ႉၵေႃႈလူဝ်ႇၼွၼ်း၊ ၵၢင်ၶိုၼ်းမႃးလူဝ်ႇဢႅဝ်ႇ၊ ၵၢင်ၼႂ်ၸဝ်ႉမႃး တိုၼ်ႇၵိၼ်ၶဝ်ႈ၊ တိုၼ်ႇၵိၼ်ၶၢဝ်းယၢမ်း ၵိၼ်ၶဝ်ႈ ၸင်ႇတေတွင်ႉမႆႈၶဝ်ႈ တိုၼ်ႇမႃးၵိၼ်။ ၼႂ်းလူၵ်ႈလေႃးၵႃႉၼႆႉၵေႃႈ သမ်ႉပဵၼ်ၸိူင်ႉၼႆ တိၵ်းတိၵ်း တင်ႈတႄႇၸဝ်ႉထိုင်ၶမ်ႈၵေႃႈ ပၼ်ႇပၢႆႈယူႇသေႇသေႇ လွင်ႈဢၼ်တုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ် လွင်ႈဢၼ် ဢမ်ႇၶႂ်ႈထူပ်းၶႂ်ႈၺႃးၼႆႉ ဢၼ်လႂ်တီႈမၼ်းပဵၼ်ဢၼ်ပျေႃႇမူၼ်ႈသိူဝ်းသႃႇၸႂ်ၼႆႉၼႆၵေႃႈ ဢွၼ်မၼ်းၵႂႃႇၵူႈတီႈၵူႈတၢင်း။ မိူဝ်ႈႁဝ်းၵႂႃႇႁဝ်းပႆ မိူဝ်ႈႁဝ်းတိုၵ်ႉသဵင်ႈငိုၼ်းယူႇတႄႉၵေႃႈ ပျေႃႇယူႇ။ ပေႃးမိူဝ်ႈငိုၼ်းမီးမႃးၼႆႉ လူဝ်ႇမႃးၶီၸႂ်မွင်ၸႂ်ဢႃႈ လူဝ်ႇႁႃငိုၼ်းထႅင်ႈလူး။ ၸင်ႇဝႃႈ ႁဝ်းပဵၼ်ၸိူင်ႉၼႆယူႇသေႇသေႇ ယၢမ်ႈၸိူင်ႉၼႆယူႇသေႇသေႇ ႁဝ်းၵေႃႈပၢႆႈတုၵ်ႉၶယူႇသေႇသေႇ ႁဝ်းၵေႃႈႁႃလွင်ႈဢၼ်သုၶယူႇသေႇသေႇ ထၢင်ႇဝႃႈမၼ်းတေပဵၼ်သုၶထႃႇဝရ မေႃလူႉမေႃၵွႆမေႃပင်း ထၢင်ႇဝႃႈတုၵ်ႉၶၼႆႉ မိူၼ်ၼင်ႇဢၼ်ႁၢင်ႈဝႃႈ ႁဝ်းတေပၢႆႈလႆႈယူႇသေႇသေႇၼၼ်ႉၼႃႇ။ ၼႆႉမၼ်းတိတ်းၸပ်းၵပ်းမႃးႁိုဝ် တေႃႇထိုင်ႁဝ်းမႃးၼင်ႈတြႃးၼႆႉ ႁဝ်းၵေႃႈၶိုင်ပွင်ၵၢၼ်တႃႇတေပၢႆႈမၼ်းယူႇၼႃႇ။ ပေႃးမၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈမႃး မၼ်းလႆလႃးလႃးမႃးၼႆၵေႃႈ ႁႃလွၵ်းလၢႆးၼင်ႇႁိုဝ်လႆႈပီႈပျေႃႇ။ မၢင်ၽွင်ႈၵေႃႈ ၼင်ႈလႆႈႁိုင်ဢူႈ၊ ၵူၺ်းၵႃႈ ၼင်ႈယူဝ်းယူဝ်းၼႆႉ မၼ်းတေဢမ်ႇတုၵ်ႉၶၼႆၵေႃႈ မၼ်းၵေႃႈႁဵတ်းႁင်းမၼ်းၵႂႃႇ။ ၼၼ်ႉၵေႃႈ ပေႃးၼင်ႈယဝ်ႉၼႆ မၼ်းၶၢၼ်ၸႂ်မႃးၵေႃႈ ယုၵ်ႉလူင်းၼႆႉ မၼ်းပၢၼ်ယူႇသေႇသေႇၼႃႇ တင်ႈတႄႇႁဝ်းႁူႉၵႂၢမ်းမႃးၼႆႉ တင်ႈတႄႇႁဝ်းယူႇႁေႃယူႇႁိူၼ်း ႁဝ်းဢမ်ႇႁဵတ်းၵၢၼ်သင်ၵေႃႈ မၼ်းပဵၼ်ႁိင်ႈထုင်းၶွင်မၼ်း မၼ်းတိုၼ်းလွၵ်းႁႃလွၵ်းလၢႆး တႃႇတေပၢႆႈသေႇသေႇ။ ထမ်ႇမတႃႇလေႃးၵ လူၵ်ႈလေႃးၵၼႆႉ ပဵၼ်ၼႆဝႃႈ ၵူဝ်တုၵ်ႉၶ တိတ်းသုၶဝႃႈ ပဵၼ်ၸိူင်ႉၼႆ တိၵ်းတိၵ်းဝႃႈ ဢၢပ်ႈမိူၼ်ၼင်ႇတေဢမ်ႇတၢႆ ဢၢပ်ႈမိူၼ်ၼင်ႇတေဢမ်ႇပဵၼ်ၸဵပ်းၶႆႈပွၵ်ႈ ဢၢပ်ႈမိူၼ်ၼင်ႇတေယူႇၼႂ်းလူၵ်ႈၵမ်ႇၽႃႇၼႆႉ ထၢၼ်ႇၼႆႉ ၵေႃႈတေဢမ်ႇမိူၼ် တေဢမ်ႇလုမ်းတေဢမ်ႇပင်း ၵမ်းလိုၼ်းသုတ်းမႃးၵေႃႈ ဢမ်ႇပူၼ်ႉတၢင်းတၢႆ ၵေႃႈတေလႆႈတၢႆယူႇ။ ၸင်ႇဝႃႈ ၵၢၼ်တြႃးၼႆႉၼႆႉ ယူႇၵပ်းတုၵ်ႉၶ ယႃႇပေၵူဝ်တုၵ်ႉၶဝႃႈ၊ ယူႇၵပ်းသုၶၼႆႉ ယႃႇပေတိတ်းသုၶဝႃႈ။ ပေႃးႁဝ်းထွမ်ႇလီလီ ၶဝ်ႈၸႂ်လီလီ ၸၢမ်းတူၺ်းလီလီ ႁတ်းတူၺ်းလီလီၼႆၸိုင် မၼ်းပဵၼ်ၵႂၢမ်းလီၵႂၢမ်းမျၢတ်ႈ၊ မၼ်းပဵၼ်ယႃႈယႃဢၼ်လီလီတႄႉတႄႉ ပေႃးႁဝ်းႁဵတ်းလႆႈ။ ယူႇၵပ်းတုၵ်ႉၶ ဢမ်ႇၵူဝ်တုၵ်ႉၶ။ ၵွပ်ႈပိူဝ်ႈဝႃႈ ပေႃးႁူႉလႆႈလီလီၼႃႇ ပေႃးတူၺ်း တူၺ်းၵႂႃႇ တုၵ်ႉၶၵေႃႈႁၢႆ သုၶ ၸဵပ်းၼၼ်ႉၵေႃႈႁၢႆ မၼ်းၶၢမ်ႇလႆႈၼင်ႇၵဝ်ႇ ဢၼ်ၸဵပ်းလႄႈတုၵ်ႉၶၼၼ်ႉ။ ဢၼ်သုၶၼႆႉ မၼ်းၶႂ်ႈမႃးၵႃႈႁိုဝ်ၵေႃႈယဝ်ႉ ယႃႇပေၼႅတ်ႈႁူမ်ၸူမ်းတိူဝ်ႉ။ ပေႃးမၼ်းတုၵ်ႉၶထိုင်သုတ်းပၵ်းသုတ်းပိူင်ၼၼ်ႉ ႁဝ်းဝႃႈ ဢၼတ်ႉတသုတ်းယွတ်ႈၼၼ်ႉၼႃႇ။ ပေႃးမၼ်းထိုင်ၸိတ်းထိုင်ယွတ်ႈၼႆႉ တုၵ်ႉၶမၼ်းသုတ်းထိုင်ဢူၵ်းထိုင်ပၵ်းထိုင်ပိူင်ၼၼ်ႉၼႆႉ ပေႃးမိူဝ်ႈလႂ်တုၵ်ႉၶသုတ်းၸဵပ်းသုတ်း ဢတ်ႉတတူၵ်းပုတ်းၶၢတ်ႇၵႂႃႇ မိူဝ်ႈၼၼ်ႉၼႃႇ ၽွၼ်းဢၵျူဝ်းသုၶၼႆႉ မၼ်းၸင်ႇလႆႈၵိူတ်ႇၶိုၼ်ႈ။ ႁွင်ႉဝႃႈ ၼိရေႃးထသဵတ်ႈၸႃႇ။ ဢၼ်ၼၼ်ႉၼႆႉ ၵိုင်ႇတၢၼ်ႇဝႃႈ မၼ်းပဵၼ်သုၶတႄႉၼႃႇ၊ မၼ်းလႆႈၸၢမ်ႇပူၺ်ႈၼိပ်ႉပၢၼ်ႇတႄႉ ဢမ်ႇလူဝ်ႇပႂ်ႉတၢႆၵွႆးၸၢမ်ႇ။ တီႈၵေႇသုတ်းမၼ်းၵေႃႈ လႆႈၸၢမ်ႇပူၺ်ႈၽလသမႃႇပၢတ်ႈၼႃႇ။ မၼ်းၸၢမ်ႇပူၺ်ႈလႆႈ ၸူဝ်ႈၵႅပ်ႉၸူဝ်ႈၵမ်း၊ မၼ်းၸၢမ်ႇပူၺ်ႈလႆႈ မၢင်ပွၵ်ႈၵေႃႈ ပဵၼ်ဝၼ်းဝၼ်းၼႆႉ၊ မၢင်ပွၵ်ႈၵေႃႈ ပဵၼ်ၼႃႇရီႇၼႃႇရီႇ ၸိူင်ႉၼႆ တိုၼ်းထူပ်းၵမ်းလဵဝ်ဢႃႈ။ ၼႆႉ လွင်ႈသုၶၼႃႇ။ ပေႃးဝႃႈႁဵတ်းတႄႉၵေႃႈ မၼ်းၵေႃႈမီးတႄႉ ထိုင်တႄႉ လႆႈတႄႉ ပဵၼ်တႄႉ ၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆႉ ပေႃးဢမ်ႇမီးတႄႉ ဢမ်ႇႁဵတ်းတႄႉၼႆၵေႃႈ မၼ်းၵေႃႈဢမ်ႇလႆႈတႄႉ ၼင်ႇၵဝ်ႇ။ ၵွပ်ႈသင်ၼႆ ၵွပ်ႈပိူဝ်ႈမၼ်းပဵၼ်သဵတ်ႈၸႃႇၼႃႇ။ သဵတ်ႈၸႃႇၼႆႉ မၼ်းတိုၼ်းပဵၼ်လွင်ႈတၢင်းဢၼ်မၢၼ်ႇမႅၼ်ႈဢႃႈ၊ မၼ်းဢမ်ႇမီးလွင်ႈတၢင်းလႅၼ်။ သဵတ်ႈၸႃႇၼႆႉ ပဵၼ်သင်လႃႇ။ ဢၼ်ႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆ ၼႆႉပဵၼ်တုၵ်ႉၶသဵတ်ႈၸႃႇ။ ဢၼ်မၼ်းႁူႉၸႅင်ႈလႅင်းလႅင်းလီလီယူႇၼႆႉ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇ ဢၼ်ၶၢၼ်ဢူၵ်းၶၢၼ်ၸႂ်ၼႆႉ ၼႆႉဢႃႈ ပဵၼ်တုၵ်ႉၶသဵတ်ႈၸႃႇ။ မၼ်းပဵၼ်လွင်ႈၶွင်မၼ်း။ ၸွင်ႇဝႃႈ ၸဵပ်းမၼ်းပေႃႇမႃးၵေႃႈ ယႃႇပေၶႂ်ႈႁႂ်ႈမၼ်းႁၢႆ၊ ယႃႇပေၵႂႃႇလႅၼ်ႈၸွမ်းၵူၼ်ႈမၼ်းၼႆလႄႈ ၶႂ်ႈႁႂ်ႈမၼ်းႁၢႆ။ ယႃႇပေပဵၼ်ၵေႃႉၸွမ်း၊ တေလႆႈပဵၼ်ၵေႃႉႁူႉ။ ပေႃးပဵၼ်ၵေႃႉၸွမ်းၼႆၼႆႉ ႁဵတ်းၵႂႃႇႁဵတ်းမႃး ႁဝ်းထၢင်ႇဝႃႈ ပေႃးမၼ်းႁၢႆ ႁဝ်းၵေႃႈပျေႃႇဢႃႈ။ ႁဵတ်းၵႂႃႇႁဵတ်းမႃးၼႆ ႁဝ်းထၢင်ႇဝႃႈ မၼ်းပဵၼ်ၵိလေႇသႃႇ။ ပေႃးႁဝ်းတူၺ်းၵႂႃႇတိၵ်းတိၵ်းၵေႃႈ မၼ်းတေႁၢႆဢႃႈၼႆ။ ဢၼ်ၼၼ်ႉ ပေႃးႁဝ်းၵႂႃႇႁဵတ်းၸိူင်ႉၼၼ်ၼႆ မၼ်းၵႂႃႇလပ်းၽွၼ်းဢၵျူဝ်းဢႃႈ၊ မၼ်းလပ်းတီႈႁဵတ်ႇႁၢၵ်ႈငဝ်ႈဢၵျွင်းဢႃႈ။ ၸင်ႇဝႃႈ တြႃးတီႈဢၼ်မၢၼ်ႇမႅၼ်ႈ ဢၼ်မျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈၼၼ်ႉ ပဵၼ်တြႃးသဵတ်ႈၸႃႇ ဢၼ်ထုၵ်ႇလီႁူႉ။ ပေႃးဢမ်ႇႁူႉတြႃးသဵတ်ႈၸႃႇ ဢသၢၵ်ႈယူႇ 100 ပီ ၵေႃႈဢမ်ႇမီးဢထိပ်ႉပႄႇသင်ဝႃႈ။ ထဝ်ႈၵေႃႈ ပိူဝ်ႈၵိၼ်ၶဝ်ႈဝႆႉဝႃႈ၊ ဢသၢၵ်ႈယၢဝ်းၵေႃႈ ပိူဝ်ႈယူႇႁိုင်လႆႈဝႃႈ၊ ဢမ်ႇမီးတီႈပႄႇသင်ဝႃႈ။ ပေႃးဢမ်ႇႁူႉလွင်ႈတၢင်းတုၵ်ႉၶပဵၼ်ႁိုဝ် တီႈဢၼ်ႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆ လႄႈၵေႃႈ ၸူဝ်ႈႁဝ်းတေဝူၼ်ႉပဵၼ်လွင်ႈပဵၼ်လွင်ႈ ဢေႃႈ ၵိူတ်ႇၼႆႉပဵၼ်ၼႆၼေႃႈ၊ ထဝ်ႈၼႆႉပဵၼ်ၼႆၼေႃႈ၊ ၸဵပ်းမႆႈၶႆႈၼၢဝ်မႃးၼႆႉပဵၼ်ၼႆၼေႃႈ၊ တၢႆၼႆႉပဵၼ်ၼႆၼေႃႈၼႆႉ မၼ်းဢၢပ်ႈမၼ်းယၢဝ်းဝႆႉ။ ၸင်ႇဝႃႈ ပေႃးၶႂ်ႈႁၼ်ၵမ်းလႂ်ၵမ်းၼၼ်ႉၼႆ ႁဝ်းၸင်ႇလႆႈဢွၼ်ၵၼ်မႃးႁဵတ်းတြႃးၼႆႉ။ မၼ်းတိုၼ်းႁၼ်ၵမ်းလႂ်ၵမ်းၼၼ်ႉၼႃႇ။ ပေႃးႁဝ်းဢမ်ႇၽိုၼ်ႉၼိုင်တူင်ႉ ႁဝ်းတၢင်ႇသုင်ႇၶိုၼ်ႈၵေႃႈ မၼ်းၵေႃႈႁၼ်ဝႆးၶႃႈၼၼ်ႉၼႃႇ။ တုၵ်ႉၶသဵတ်ႈၸႃႇဝႃႈၼႆႉ မီးတႄႉ ၵူၺ်းၵႃႈ မၼ်းမီးတႄႉသေတႃႉၼႆၵေႃႈ မၼ်းပဵၼ်ၽွၼ်းဢၵျူဝ်း။ ႁဵတ်ႇႁၢၵ်ႈငဝ်ႈဢၵျွင်းၼႆႉ မၼ်းမီးဢေႃႈ။ ၵေႃႈဝႃႈ လေႃးၽ တေႃးသ မေႃးႁ မႃႇၼ တိတ်ႉထိ၊ ပေႃးယေႃႈၵႅပ်ႈၵႅပ်ႈၵေႃႈ တၼ်ႇႁႃႇ တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈလႆႈ ၶႂ်ႈပဵၼ် ၶႂ်ႈမီး မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိူဝ်ႉ။ ပေႃးတေၵႅပ်ႈလႆႈၼၼ်ႉ ထႅင်ႈၼႆၵေႃႈ ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ၶၼ်ႇထႃႇၶွင်ၵဝ် ဢၼ်ၼႆႉ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ။ မၼ်းပဵၼ်ၵူႈၵၼ်ၼႃႇ။ ပေႃးၸဵပ်းမီးလႂ်ၵေႃႈ ၵဝ်ၸၢင်ႈမီးတီႈၼၼ်ႈၼႃႇ။ ပဵၼ်ၵူႈတွႆႇၵၼ်ၵႂႃႇ ဢၵျွင်းတုၵ်ႉၶလႄႈ ဢၵျူဝ်းတုၵ်ႉၶၼႆႉ။ သမ်ႉတေလႆႈႁဵတ်းႁိုဝ်လႃႇၼႆ ပေႃးၶႂ်ႈတုၵ်ႉၶၼၼ်ႉ သုတ်းသဵင်ႈတႄႉ ၶႂ်ႈပူၼ်ႉတုၵ်ႉၶ ထိုင်သုၶတႄႉ ႁဝ်းၵေႃႈ ယၢမ်ႈသူးတွင်းမုင်ႈမွင်း ႁႂ်ႈပူၼ်ႉတုၵ်ႉၶ ထိုင်သုၶ။ သူးတွင်း ႁင်းၽႂ်ႁင်းမၼ်း။ ဢၼ်ဝႃႈ ဢမ်ႇၶႂ်ႈပူၼ်ႉတုၵ်ႉၶၼႆႉ ဢမ်ႇမီးၽႂ်၊ ဢၼ်ဝႃႈ ဢမ်ႇၶႂ်ႈလႆႈသုၶၼႆႉ ဢမ်ႇမီးၽႂ်။ ၵူၺ်းၵႃႈ သူးတွင်းဢဝ် လွၵ်းလွၵ်းလၢႆလၢႆ ဝႃႈသူပ်းဝႃႈၶီၵေႃႈ ဢမ်ႇလႆႈၼင်ႇၵဝ်ႇ ပေႃးဢမ်ႇႁူႉလွင်ႈမၼ်း။ ၵွပ်ႈပိူဝ်ႈၼၼ် ႁဝ်းႁူႉလွင်ႈဢၵျွင်းတုၵ်ႉၶ ဢၵျူဝ်းတုၵ်ႉၶယဝ်ႉၼႆ ႁဝ်းသမ်ႉတေလႆႈႁူႉလွင်ႈ ပေႃးမီးဢၵျွင်းတုၵ်ႉၶၵေႃႈ ဢၵျွင်းသုၶၼႆႉမီး၊ ပေႃးမီးဢၵျူဝ်းတုၵ်ႉၶၼႆၵေႃႈ ဢၵျူဝ်းသုၶၼႆႉမီး။ ဢၵျွင်းသုၶၼၼ်ႉ ပဵၼ်သင်၊ ပိင်ႇၺႃႇ သီႇလ သမႃႇထိ၊ ဢၼ်မၼ်းငၢႆႈငၢႆႈၼၼ်ႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ သမ်ႇမႃႇတိတ်ႉထိ ႁၼ်တုၵ်ႉၶ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶပဵၼ်ဢၼတ်ႉတ။ ပွင်ႇဝႃႈ ႁဵတ်ႇႁၢၵ်ႈငဝ်ႈဢၵျွင်းသုၶၼႆႉ ပဵၼ်ဢၼတ်ႉတ။ ဢၼတ်ႉတၼႆႉ ပွင်ႇဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ် ဢၼတ်ႉတ။ ႁူဝ်ၵဝ်ၸဵပ်း ႁူဝ်ၵဝ်ဢမ်ႇမီး၊ ၸဵပ်းမီး ၸဵပ်းပဵၼ်တုၵ်ႉၶ ဢမ်ႇဝႃႈၼႆ ဢၼတ်ႉတ။ ၶႃၵဝ်ၵူၼ်ႉၶဝ်ႈၶိုၼ်ႈ ၶႃၵဝ်ဢမ်ႇမီး ဢၼ်ၵူၼ်ႉၶိုၼ်ႈၼႆႉမီး ပဵၼ်တုၵ်ႉၶ ဝႃႈၼႆ ဢၼတ်ႉတ။ တွင်ႉၵဝ်ၸဵပ်းၵဝ်ၵႅၼ်ႇၼႆႉ တွင်ႉၵဝ်ၼႆႉဢမ်ႇမီး ဢၼ်ၸဵပ်းၵႅၼ်ႇၼႆႉမီး ပဵၼ်တုၵ်ႉၶ ဝႃႈၼႆ ဢၼတ်ႉတ။ ဢၼ်ႁဝ်းမေႃဝူၼ်ႉၸိူင်ႉၼႆ ဢၼ်ႁွင်ႉဝႃႈ ဢၵျွင်းသုၶ၊ ၵွၵ်းဢွၵ်ႇဢၵျွင်းတုၵ်ႉၶ၊ ဢဝ်ဢၵျွင်းသုၶ တေႃးတိုၵ်းသႂ်ႇဢၵျွင်းတုၵ်ႉၶ။ ပေႃးဢၵျွင်းတုၵ်ႉၶ လပ်းသုတ်းသဵင်ႈၵႂႃႇယဝ်ႉၼႆၵေႃႈ ဢၵျူဝ်းတုၵ်ႉၶ ဢၼ်ဝႃႈ ၵိူတ်ႇထဝ်ႈပဵၼ်တၢႆၼႆၵေႃႈ လပ်းၵႂႃႇလၢႆးလဵဝ် ၶၢတ်ႇၵႂႃႇလၢႆးလဵဝ်။ ပေႃးၶၢတ်ႇၵႂႃႇလၢႆးလဵဝ်ယဝ်ႉၼႆၵေႃႈ ဢၵျူဝ်းသုၶ ဢၼ်ဝႃႈၼၼ်ႉ တိုၼ်းၽုတ်းပေႃႇၵိူတ်ႇၶိုၼ်ႈမႃး သိုဝ်ႈၼႃႈတၼ်းတႃ။ ဢမ်ႇလူဝ်ႇယွၼ်းၵေႃႈ မၼ်းတိုၼ်းလႆႈ၊ ၶႂ်ႈၵႂႃႇၼႃႈလၢႆးၵေႃႈ ဢမ်ႇၵႂႃႇဢဝ်ဢႃႈ။ မိူင်းၽီ ဢမ်ႇၶႂ်ႈၵႂႃႇၵေႃႈ တိုၼ်းတေလႆႈၵႂႃႇမၢၼ်ႇမၢၼ်ႇဢႃႈ။ တေဢမ်ႇမီးၽႂ်ၼင်ႇၵဝ်ႇယဝ်ႉ။ ဢၼ်တီႈဝႃႈ ဢမ်ႇၶႂ်ႈၵႂႃႇၶိုၼ်ႈတၢင်းၼိူဝ်တႄႉ ၵေႃႉလႂ်ၵေႃႈ ၶႂ်ႈၶိုၼ်ႈတၢင်းၼိူဝ်ၼႃႇ၊ ၵေႃႉလႂ်ၵေႃႈ ၶႂ်ႈႁႂ်ႈၸဵဝ်းပူၼ်ႉၼင်ႇၵဝ်ႇ။ တႃႇမၼ်းတေၶျေႃႉၼႆႉ မၼ်းတေဢမ်ႇမီးၽႂ်ၼင်ႇၵဝ်ႇ။ ၵူၺ်းၵႃႈ ပေႃးႁဝ်းၶႂ်ႈလႆႈၵေႃႈ ႁဝ်းၵေႃႈ လူဝ်ႇလႆႈႁဵတ်းဢဝ်၊ လူဝ်ႇလႆႈႁတ်းႁတ်း မၼ်းၸင်ႇတေလႆႈ။ ပေႃးၵုမ်ႇၵႃႈၵူဝ်တႄႉ မၼ်းတိုၼ်းဢမ်ႇလႆႈ။ သိုဝ်ႉဢဝ်ၵူၺ်းၵႃႈၼႆတႄႉ မၼ်းတိုၼ်းဢမ်ႇလႆႈ။ ယွၼ်းဢဝ်ၵူၺ်းၵႃႈၼႆၵေႃႈ မၼ်းၵေႃႈတိုၼ်းဢမ်ႇလႆႈ။ ယွၼ်းသူပ်းပေႃးၶီၵေႃႈဢမ်ႇလႆႈ။ သင်ဝႃႈ သူးတွင်းမုင်ႈမွင်းလႆႈလႆႈ မိူၼ်ၼင်ႇဝႃႈမႃးၼၼ်ႉ၊ သူးတွင်းသင်ၵေႃႈ ပဵၼ်မိူၼ်ၼင်ႇဝႃႈမႃးၼၼ်ႉၼႆၸိုင် မိူင်းတႆးႁဝ်းၼႆႉ ႁၢမ်းမူတ်းယဝ်ႉဢႃႈ၊ ဢမ်ႇမီးၽႂ်ၵႂႃႇၼိပ်ႉပၢၼ်ႇၵၼ်သဵင်ႈဢႃႈ။ ပေႃးမၼ်းယွၼ်းငၢႆႈ ပေႃးတၢၼ်ႇၼၼ်ႉ မိူင်းမၢၼ်ႈၵေႃႈ ႁၢမ်းမူတ်းဢႃႈ၊ ဢမ်ႇမီးဢႃႈ။ ၶဝ်ၵေႃႈမေႃယွၼ်းၼႃႇလူး မၢၼ်ႈၼႆႉ။ ႁဝ်းၵေႃႈသမ်ႉႁဵၼ်းၶဝ်မႃးၵူၺ်းၼင်ႇၵဝ်ႇ။ မိူင်းထႆးၵေႃႈဢမ်ႇမီးဢႃႈ၊ ႁၢမ်းမူတ်းယဝ်ႉဢႃႈ မိူင်းထႆး။ ဢၼ်ပဵၼ်ၵူၼ်းမေႃၶေႃမေႃယွၼ်းၼႆႉ ႁၢမ်းၵၼ်မူတ်းဢႃႈ၊ ဢမ်ႇမီးၽႂ်ဢဝ်ဢႃႈ ဝၢၼ်ႈမိူင်း။ ၵွပ်ႈၼၼ်ၼႆႉ မၼ်းဢမ်ႇၸႂ်ႈဝႃႈ မီးတီႈသူပ်းထုၵ်ႇလီယွၼ်းဢဝ်။ ယွၼ်းမၼ်းမီးလၢႆယွၼ်းၼၼ်ႉၵႃႈ ပေႃးယွၼ်းဢမ်ႇမၢၼ်ႇမႅၼ်ႈၵေႃႈ ဢမ်ႇသၢင်ႇထုၵ်ႇၼင်ႇၵဝ်ႇ။ ပေႃးယွၼ်းၵေႃႈ လူဝ်ႇယွၼ်းဢၼ်မၢၼ်ႇမႅၼ်ႈၼႃႇ။ ပေႃးတေၵုမ်ႇၵႃႈယွၼ်းၼႆႉ ႁႂ်ႈဢမ်ႇႁတ်းႁဵတ်းတႄႉၵေႃႈ ဢၼ်ၼၼ်ႉတႄႉ ဢမ်ႇသၢင်ႇထုၵ်ႇ။ ယွၼ်းမၼ်းဢမ်ႇလႆႈလူး တေလႆႈႁဵတ်းဢဝ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆႉ ဢၵျွင်းတုၵ်ႉၶ ဢၵျူဝ်းတုၵ်ႉၶ ႁဝ်းၵေႃႈႁူႉယဝ်ႉ။ ဢၵျွင်းသုၶလႄႈ ဢၵျူဝ်းသုၶၼႆႉ ႁဝ်းၵေႃႈႁူႉယဝ်ႉ။ ဢၼ်ၼႆႉ ဢၼ်ႁဝ်းထုၵ်ႇလီႁူႉၼႆႉ မၼ်းပဵၼ်လွင်ႈတၢင်းတီႈဢၼ် လိုၵ်ႉၶိုၵ်ႉ၊ မၼ်းပဵၼ်လွင်ႈတၢင်းတီႈဢၼ်လမ်ႇလွင်ႈ ပုၼ်ႈတႃႇဢၼ်ႁဝ်းထုၵ်ႇလီႁူႉ။ မၼ်းၵေႃႈမီးၵူႈဢၼ်ၼႆႉၵူၺ်းၼင်ႇၵဝ်ႇ၊ ၵူႈတုၵ်ႉၶလႄႈ ၵူႈသုၶၵူၺ်းၼင်ႇၵဝ်ႇ။ ဢၵျွင်းတုၵ်ႉၶ ဢၵျူဝ်းတုၵ်ႉၶ၊ ဢၵျွင်းသုၶ ဢၵျူဝ်းသုၶၼႆႉၵူၺ်းၼင်ႇၵဝ်ႇ။ ဢဝ်ႁဵတ်ႇႁၢၵ်ႈငဝ်ႈ ဢၵျွင်းသုၶ ၵွၵ်းဢွၵ်ႇ ဢၵျွင်းတုၵ်ႉၶတိၵ်းတိၵ်း။ ၼႃႈတီႈဢၼ်ႁဝ်းထုၵ်ႇလီႁဵတ်းၼႆႉ မီးဢၼ်ၼႆႉၵူၺ်း။ ၵွပ်ႈပိူဝ်ႈၼၼ်ၼႆႉ မိူဝ်ႈပူၼ်ႉမႃးၼၼ်ႉၼႆႉ ႁဝ်းသမ်ႉ လႆႈသိုပ်ႇႁေႃး ၼႂ်းဢၼတ်ႉတလၵ်ႉၶၼသုတ်ႈ မိူဝ်ႈဝႃးၼၼ်ႉ ပဵၼ်ဝေႇတၼႃႇ ၼၶၼ်ႇထႃႇ ပိတုၵ်ႉၶႃႇ ဢၼတ်ႉတ ၼႂ်းဢၼတ်ႉတလၵ်ႉၶၼသုတ်ႈ တီႈပုတ်ႉထၶမ်း ၽြႃးပဵၼ်ၸဝ်ႈႁဝ်း ႁေႃးယူႇ 5 ဝၼ်း သတႆႉၵၼ် ယိူင်းဢၢၼ်းထိုင် ပၼ်ႇၸဝၵ်ႉၵီႇႁႃႈၸဝ်ႈ ၼင်ႇႁိုဝ်တေလႆႈ တြႃးထူးတြႃးမျၢတ်ႈၼၼ်ႉၼႆၵေႃႈ ၵႅၼ်ႇၸဝ်ႈသမ်ႉ ၶိုၼ်းသိုပ်ႇႁေႃး ၶမ်ႈၶိုၼ်းဝၼ်းထူၼ်ႈသီႇ မိူဝ်ႈလိူၼ် 8 လွင်ႈ 4 ၶမ်ႈ၊ လိူၼ် 9 လွင်ႈ 4 ၶမ်ႈ၊ ၽၢႆႇပွတ်းဢွၵ်ႇၶူင်း ၽၢႆႇတူၵ်းၶူင်း ႁႂ်ႈပဵၼ်လိူၼ် 8 လိူၼ်ၶဝ်ႈဝႃႇၼၼ်ႉၼႃႇ။ ၵေႃႈသိုပ်ႇႁေႃး ဢၼတ်ႉတလၵ်ႉၶၼသုတ်ႈ ႁေႃးတင်ႈတႄႇ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ မႃးမိူၼ်ၵဝ်ႇ ၶိုၼ်းၵူၺ်းၼင်ႇၵဝ်ႇ၊ ဢမ်ႇၸႂ်ႈဝႃႈ ႁေႃးတွၼ်ႈလႂ်တွၼ်ႈၼၼ်ႉ။ ဢၼ်ၼႆႉ ၶိုဝ်းႁဝ်းပွင်ႇၸႅင်ႈလႅင်းၸႂ် တွၼ်ႈလႂ်တွၼ်ႈၼၼ်ႉ။ ၼိုင်ႈၸဝ်ႈၼိုင်ႈပႃးၼႆႉၵေႃႈ မၼ်းသမ်ႉပွင်ႇၸႂ်မူတ်းမူတ်းၼင်ႇၵဝ်ႇဢႃႈ။ ၸင်ႇဝႃႈ ၽြႃးပဵၼ်ၸဝ်ႈႁဝ်း ႁေႃးဝႃႈ သၺ်ႇၺႃႇ ၼၶၼ်ႇထႃႇ ပိတုၵ်ႉၶႃႇ ဢၼတ်ႉတႃႇ၊ သၺ်ႇၺႃႇ ၼၶၼ်ႇထႃႇ ဢၼိၸ်ႉၸႃႇ၊ သၺ်ႇၺႃႇ ၼၶၼ်ႇထႃႇ တုၵ်ႉၶႃႇ၊ သၺ်ႇၺႃႇ ၼၶၼ်ႇထႃႇ ဢၼတ်ႉတႃႇ။ သင်သူယုမ်ႇယမ်ဝႃႈ သၺ်ႇၺႃႇၼၼ်ႉ တီႈတႄႉ သၺ်ႇၺႃႇၼႆႉ မၼ်းဢမ်ႇမၼ်ႈၵိုမ်း။ ယွၼ်ႉဝႃႈ မၼ်းဢမ်ႇမၼ်ႈၵိုမ်းလႄႈ သၺ်ႇၺႃႇၼႆႉ ပဵၼ်တုၵ်ႉၶ။ ယွၼ်ႉဝႃႈ သၺ်ႇၺႃႇၼႆႉ ပဵၼ်တုၵ်ႉၶ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼႆ ပဵၼ်ဢၼတ်ႉတ။ သင်သူယုမ်ႇယမ်ဝႃႈ မၼ်းမၼ်ႈၵိုမ်းၼႆၸိုင် ဝႃႈၸိူင်ႉႁိုဝ်လႃႇ ၼႂ်းဢၼတ်ႉတလၵ်ႉၶၼသုတ်ႈၼႆႉ မၼ်းတိုၼ်းဝႃႈဝႆႉ လွင်ႈတၢင်းယုမ်ႇၽိတ်းလႄႈ လွင်ႈတၢင်းဝူၼ်ႉၽိတ်း လွင်ႈတၢင်းႁၼ်မၢၼ်ႇမႅၼ်ႈလႄႈ ဝူၼ်ႉမၢၼ်ႇမႅၼ်ႈ မၼ်းတိုၼ်းၵိုၵ်းၸွမ်းၵၼ်။ ၵွပ်ႈဝႃႈ ၼႂ်းလူၵ်ႈလေႃးၵၼႆႉ ၽႂ်ၽႂ်ၵေႃႈ ယုမ်ႇယမ်မၵ်းမၼ်ႈဝႃႈ သၺ်ႇၺႃႇၼႆႉ ၼိၸ်ႉၸ၊ သၺ်ႇၺႃႇၼႆႉ သုၶ၊ သၺ်ႇၺႃႇၼႆႉ ဢတ်ႉတ။ ၵေႃႈၼႆ ပေႃးမႃးၸႅၵ်ႇၽႄၼႂ်းသၺ်ႇၺႃႇၼႆႉၼႆႉ မၼ်းမီးသွင်မဵဝ်း။ သၺ်ႇၺႃႇတၢင်းပိင်ႇၺၢပ်ႈလႄႈ သၺ်ႇၺႃႇၼႂ်းပရမတ်ႉ။ သၺ်ႇၺႃႇၼႂ်းပိင်ႇၺၢပ်ႈၼႆႉ ဢၼ်တီႈႁဝ်းလႆႈတွင်းလႆႈၵိုမ်းဝႆႉ ဢၼ်ႁဝ်းႁဵၼ်းပိင်ႇၺႃႇတၢင်းႁူႉမႃးလႄႈသင် တီႈဢၼ်ႁဝ်းလႆႈၸိုဝ်ႈလႆႈၸမ်ဝႆႉ ဢဝ်လွင်ႈလွၵ်းလၢႆးၼၼ်ႉမႃးဝူၼ်ႉ ၼၼ်ႉၵေႃႈ ဢဝ်လွင်ႈသၺ်ႇၺႃႇ လွင်ႈဢၼ်ဢမ်ႇလီ လွင်ႈႁဵတ်းႁႂ်ႈၸႂ်ၵဝ်ႇသဝ်ႈဝဝ်းမွင် လွင်ႈႁဵတ်းႁႂ်ႈၸႂ်ႁုၵ်ႉၸႂ်ႁၢႆႉ လွင်ႈႁဵတ်းႁႂ်ႈၸႂ်ဢမ်ႇလီလႄႈ ဢဝ်မႃးၼိပ်ႉၸႃႇႁဝ်းဝႆႉယူႇသေႇသေႇ။ မိူၼ်ၼင်ႇႁဝ်းဝႃႈ လွင်ႈတၢင်းသင်သေဢမ်ႇဝႃႈ ဢၼ်ႁဝ်းဢမ်ႇပေႃးၸႂ် ဢၼ်ႁဝ်းဢမ်ႇထုၵ်ႇၸႂ် ဢၼ်ႁဝ်းလႆႈငိၼ်းမႃးၼၼ်ႉ ၵေႃႉဢၼ်ႁဝ်းဢမ်ႇမႅၼ်ႈမေႃ ဢမ်ႇမႅၼ်ႈၸႂ်ၼၼ်ႉၼႆႉ ပေႃးလႆႈငိၼ်းၵမ်းလႂ်လႂ်ၼႆၵေႃႈ မိူဝ်ႈဢၼ်မၼ်းလႆႈငိၼ်းၵမ်းလႂ်လႂ်ၼႆယူႇၼၼ်ႉၼႆၵေႃႈ လႆႈဝႃႈမၼ်းမိူၼ်ၵဝ်ႇႁႃႉၼႆ မၼ်းသမ်ႉမိူၼ်ၵဝ်ႇ သိုပ်ႇဢၼ်ၼိုင်ႈယဝ်ႉဢၼ်ၼိုင်ႈ ဢၼ်ၼိုင်ႈယဝ်ႉဢၼ်ၼိုင်ႈ ၼႆပွင်ႇဝႃႈ လွင်ႈတၢင်းဝူၼ်ႉၸိူင်ႉၼၼ်ၼၼ်ႉ မၼ်းတိုၼ်းဢမ်ႇမၼ်ႈၵိုမ်းယူႇယဝ်ႉ။ မၼ်းတေဝူၼ်ႉလႆႈယူႇတိုၼ်းဝၼ်းၵေႃႈ မၼ်းၵေႃႈဢမ်ႇပဵၼ်လႆႈ ႁိုဝ်မၼ်းပေႃႇမႃးၼိုင်ႈပွၵ်ႈၼႆၼႃႇ။ ယွၼ်ႉပိူဝ်ႈဝႃႈ သၺ်ႇၺႃႇတူဝ်ၼၼ်ႉ မၼ်းပဵၼ်ၸိူင်ႉၼၼ် မၼ်းၼိပ်ႉၸႃႇဝႆႉယူႇသေႇသေႇလႄႈ မၼ်းပဵၼ်တုၵ်ႉၶ။ ၵွပ်ႈပိူဝ်ႈမၼ်းဢမ်ႇဢုပ်ႉပိူင်ႇလႆႈလႄႈ မၼ်းပဵၼ်ဢၼတ်ႉတၼႆႉ။ ႁဝ်းသမ်ႉၵိုတ်းထၢင်ႇဝႃႈ သၺ်ႇၺႃႇတီႈဢၼ်ႁဝ်းတွင်းယူႇၼၼ်ႉ ထၢင်ႇဝႃႈမၼ်းပဵၼ်ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်း ထၢင်ႇဝႃႈမၼ်းမၼ်ႈၵိုမ်းဝႆႉသေႇသေႇ။ တီႈတႄႉမၼ်းၵေႃႈသုတ်းသဵင်ႈၵႂႃႇယဝ်ႉ သၺ်ႇၺႃႇ တီႈဢၼ်မၼ်းသုတ်းသဵင်ႈ ႁွင်ႉဝႃႈ သၺ်ႇၺႃႇၼႂ်းဢတိၵ်ႈၵႃႇလပူၼ်ႉမႃး သၺ်ႇၺႃႇဢၼႃႇၵၢတ်ႈတၢင်းၼႃႈ တီႈဢၼ်ယင်းပႆႇထိုင် မၼ်းၵေႃႈၸွမ်းၼႂ်းသၺ်ႇၺႃႇၼႃႈၶၼ်ႇတူဝ်ၼႆႉယူႇတိၵ်းတိၵ်း။ ဢဝ်မၼ်းၼိပ်ႉၸႃႇဝႆႉပဵၼ်တုၵ်ႉၶယူႇတိၵ်းတိၵ်း၊ ဢဝ်ထၢင်ႇဝႃႈမၼ်းပဵၼ်မၼ်းယူႇတိၵ်းတိၵ်း။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈယုမ်ႇယမ်ဝႃႈ မီးပိူၼ်ႈမီးႁဝ်း မီးၶဝ်မီးၵဝ်။ ၵွပ်ႈပိူဝ်ႈမီးလွင်ႈတၢင်းယုမ်ႇၸိူင်ႉၼႆလႄႈ ဢဝ်သၺ်ႇၺႃႇၼႆႉမႃးၼိပ်ႉၸႃႇၵၼ်သေႇသေႇ။ ဢၼ်ၼႆႉႁဝ်းဝႃႈ ပေႃးတေဢဝ်လွင်ႈပၢႆးဝူၼ်ႉ ၵမ်းၼႆႉ ပေႃးဢဝ်လွင်ႈပၢႆးပရမတ်ႉဝႃႈလူးၼႆ သၺ်ႇၺႃႇဝႃႈၼၼ်ႉ ပေႃးမၼ်းၼင်ႈတြႃးမိူဝ်ႈလႂ်ဢႃႈ ပေႃးထိုင်ၶိင်ႇၶႃႈၶၢဝ်းယၢမ်းမၼ်းမႃးၼႆ မၢင်ၵေႃႉၵေႃႈတေဝႃႈ ၸမ် 2 မူင်း 2 ၸူဝ်ႈမူင်း တေသုတ်းၼႆ မၼ်းၶၢၼ်ၸႂ်ၼႃႇ ထၢင်ႇဢီးထိုင်တူၺ်း ထၢင်ႇမွၵ်ႈ 5 မိၼိတ်ႉၼႆ ယုၵ်ႉလူင်းပႅတ်ႈ မၼ်းၵေႃႈၸဵပ်းတီႈၵဝ်ႇတီႈလဵဝ်ၼႃႇ။ ၼၼ်ႉႁွင်ႉဝႃႈသၺ်ႇၺႃႇ။ လႆႈပရမၢတ်ႈ။ မၢင်ပွၵ်ႈ ပေႃးၼင်ႈၼႆၼႆႉ မၼ်းၵေႃႈၸဵပ်းတီႈပၢႆတိၼ်ဝႃႈ၊ မၢင်ၵေႃႉၵေႃႈၸဵပ်းတီႈသူၼ်းတိၼ်ဝႃႈ၊ မၢင်ၵေႃႉၵေႃႈၸဵပ်းတီႈၵူၼ်ႈၶဵတ်ႇဝႃႈ၊ မၢင်ၵေႃႉၵေႃႈၸဵပ်းဝႆႉတီႈမၢၵ်ႇၵၢဝ်ႈဝႃႈ ၸိူင်ႉၼႆ၊ မၢင်ၵေႃႉၵေႃႈၸဵပ်းဝႆႉတီႈတွင်ႉဝႃႈ ၸိူင်ႉၼႆ၊ မၢင်ၵေႃႉၵေႃႈၸဵပ်းဝႆႉတီႈႁူဝ်ဝႃႈ ၸိူင်ႉၼႆ။ လွင်ႈတၢင်းဢၼ်မၼ်းပဵၼ်ၸိူင်ႉၼႆၼႆႉ ပိူၼ်ႈႁွင်ႉဝႃႈ သၺ်ႇၺႃႇ။ မၼ်းတွင်းၶိင်ႇတွင်းၶၢဝ်းတွင်းယၢမ်းၼၼ်ႉၼႆႉ 1 မိၼိတ်ႉၵေႃႈဢမ်ႇလိူဝ် 1 မိၼိတ်ႉၵေႃႈဢမ်ႇယွမ်း။ ပေႃးမၼ်းမႃးၼႆႉ တိုၼ်းႁူႉလႆႈလီလီဢႃႈ။ ယူႇလႂ် မၢင်ၽွင်ႈ ပေႃးႁဵတ်းယူႇသေႇသေႇၼႆႉ ဢၶိင်ႇၶႃႈၶၢဝ်းယၢမ်းလႂ် မွၵ်ႈၵႃႈႁိုဝ်ၼႆႉ ႁဝ်းပေႃးလၢမ်းလႆႈဢဝ်ဢႃႈ။ ပေႃးႁဵတ်းလႆႈသေႇသေႇ သၺ်ႇၺႃႇတူဝ်ၼႆႉၼႆႉ မၼ်းတွင်းၸိူင်ႉၼၼ်ဝႃႈ။ ၸင်ႇဝႃႈ မိူၼ်ၼႃႇလီႇၼၼ်ႉၼႃႇ ပေႃးထိုင်ၶိင်ႇဝၢႆႇမူင်းမႃးၵေႃႈ ပဵၼ်ဝၢႆႇမူင်းဢႃႈ၊ ဝၢႆႇ 2 မူင်းမႃးၵေႃႈ ဝၢႆႇ 2 မူင်းဢႃႈ၊ တွႆႇ 2 မူင်းၼၼ်ႉၼႃႇ၊ တွႆႇ 3 မူင်း 4 မူင်းၵႂႃႇၼၼ်ႉၼႃႇ သၺ်ႇၺႃႇတူဝ်ၼၼ်ႉ။ ပေႃးမၼ်းမႃးမိူဝ်ႈလႂ်လႂ်ၼႆၼႆႉ မၼ်းၶၢၼ်ၸႂ်ၼႃႇ။ လွင်ႈတၢင်းဢၼ်မၼ်းၶၢၼ်ၸႂ်ၼႃႇၼၼ်ႉၼႆႉ မၼ်းပဵၼ်တုၵ်ႉၶ။ လွင်ႈတၢင်းတီႈမၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼႆႉၼႆႉ မၼ်းပဵၼ်ဢၼတ်ႉတ။ ၵူၺ်းၵႃႈ ပေႃးမၼ်းမႃးၸိူင်ႉၼၼ်ယဝ်ႉၼႆၸိုင် ဝၵ်ႉတၢင်းတၢင်းလႂ်ၵေႃႈဢမ်ႇလႆႈ၊ သၺ်ႇၺႃႇတူဝ်ၼႆႉၼႆႉ ဝၵ်ႉသၢႆႉဝၵ်ႉၶႂႃၵေႃႈဢမ်ႇလႆႈ၊ မိုၼ်းတိူဝ်ႉၵႂႃႇမူတ်းဢႃႈ။ ပေႃးတူၺ်းတူၺ်းၵႂႃႇ သမ်ႉလဵၵ်ႉလဵၵ်ႉလဵၵ်ႉၵႂႃႇ၊ ယိင်ႈတူၺ်းယိင်ႈလဵၵ်ႉ ယိင်ႈၸဵပ်း ယိင်ႈၶၢၼ်ၸႂ်။ မၢင်ၽွင်ႈမၢင်ပွၵ်ႈၵေႃႈ ၸဵပ်းၵေႃႈႁၼ် ၸႂ်ၵေႃႈပိဝ်။ ဢၼ်ၼႆႉၵေႃႈ ၸၢင်ႈမီး။ မိူဝ်ႈသၺ်ႇၺႃႇတူဝ်ၼႆႉ ၶဝ်ႈမႃးၼႆႉ ၸဵပ်းၵေႃႈဢၢပ်ႈၸဵပ်းယူႇ၊ ၸႂ်ၵေႃႈသမ်ႉၽူင်ႉပိဝ် ၸိူင်ႉၼႆ။ သမ်ႉတေႁဵတ်းၸိူင်ႉလႂ် လွၵ်းလၢႆးတႃႇတေၵႄႈလိတ်ႈမၼ်းၼၼ်ႉ ၶွင်ဝႃႈ ယိူင်းဢၢၼ်းတီႈဢၼ်ၽြႃးပဵၼ်ၸဝ်ႈႁေႃးၼႆႉ မၼ်းၸဝ်ႈႁေႃးလွင်ႈ ဢၼတ်ႉတလၵ်ႉၶၼသုတ်ႈလူး။ ႁေႃးၵပ်းၵၢႆႇလူၺ်ႈလွင်ႈတၢင်းပွႆႇဝၢင်း၊ ႁေႃးၵပ်းၵၢႆႇလူၺ်ႈလွင်ႈတၢင်းမၼ်ႈၸႂ်ႁဝ်းၼၼ်ႉၼႃႇ။ ၸႅၵ်ႇၽႄဝႆႉ ပဵၼ်လၢႆတွၼ်ႈလၢႆဢၼ် ၼႂ်းၶၼ်ႇထႃႇႁႃႈပိူင်ၼႆႉ။ လၢႆးၵႄႈလိတ်ႈ တီႈဢၼ်ၸႂ်ၵေႃႈၽူင်ႉပိဝ်ယူႇ၊ ၸဵပ်းၵေႃႈႁၼ်ဝႆႉပဵၼ်လၢႆလၢႆဢၼ်ယူႇၼၼ်ႉၼႆႉ ႁဝ်းတေလႆႈႁဵတ်းႁိုဝ်လႃႇ။ ဢဝ်သတိႁဝ်းၼႆႉ မႃးယူႇတီႈလူမ်းထူၺ်ႈၸႂ်၊ ယႃႇပေၵႂႃႇၸွမ်းလဵၼ်ႈလႄႇၸွမ်းမၼ်း၊ ယႃႇပေၵႂႃႇၸွမ်းတၢဝ်းႁႃ ႁိူဝ်ႉလႆႈႁိူဝ်ႉလၢႆလၢႆၵူၺ်း။ ပေႃးၼၼ်ၼႆ ဢဝ်သတိႁဝ်းမႃးယူႇတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ။ ပေႃးဝႃႈဝေႇတၼႃႇမၼ်းၽုတ်းမႃးၼႆၵေႃႈ ဢဝ်ၺၢၼ်ႇပိင်ႇၺႃႇတတ်းၸွမ်း ၸႂ်ႉယူႇသွင်ပိူင်၊ သတိယူႇတီႈလူမ်းထူၺ်ႈၸႂ်၊ ဢဝ်ၺၢၼ်ႇပိင်ႇၺႃႇယူႇတၢင်းလင်ၼႆႉ တတ်းၸွမ်း။ ပေႃးႁဵတ်းလႆႈၼႆၵေႃႈ ပူၼ်ႉၵႂႃႇလႆႈ။ ဢၼ်ၼႆႉပိူင်ၼိုင်ႈ။ ၵူၺ်းၵႃႈ တူၺ်းသိုဝ်ႈၵေႃႈ လၢႆးမၼ်းယင်းႁႅင်းၶိုၼ်ႈ ႁႅင်းၶိုၼ်ႈ ႁႅင်းၶိုၼ်ႈ ယူႇတိၵ်းၸၼ်ႁဝ်းလူင်းၵႂႃႇတူၺ်းယူႇတိၵ်းတိၵ်းၼႆႉ တေႁဵတ်းႁိုဝ်ၼႆ ပွႆႇမၼ်းၵမ်းၼိုင်ႈ။ ပွႆႇဢၼ်ဝႃႈၼႆႉ ၶိုဝ်းႁဝ်းၶၢႆႉ ၶိုဝ်းႁဝ်းၼိုင်ၸႂ်ၼႃႇ။ ပွႆႇလွင်ႈတၢင်းဝူၼ်ႉၵမ်းၼိုင်ႈ၊ ယႃႇပေဝူၼ်ႉၼႂ်းၵႄႈၵၢင်မၼ်းယဝ်ႉဢႃႈ။ ပွႆႇမၼ်းမိူၼ်ၼင်ႇလိုမ်းမၼ်းပႅတ်ႈၵမ်းၼိုင်ႈၵွၼ်ႇ။ သမ်ႉၶိုၼ်းမႃးဝူၼ်ႉတီႈလူမ်းထူၺ်ႈၸႂ် မိူၼ်ၼင်ႇႁၢင်ႈလိုမ်းမၼ်း ၵူၺ်းၵႃႈသမ်ႉႁဵတ်းၵၢၼ်ယူႇ။ မႃးဝူၼ်ႉတီႈလူမ်းထူၺ်ႈၸႂ်ဝႃႈ ၶဝ်ႈယဝ်ႉ ပေႃးၶဝ်ႈယဝ်ႉ ဢွၵ်ႇယဝ်ႉ ပေႃးဢွၵ်ႇယဝ်ႉၼႆ ၵိုတ်းလႄႈ ယႃႇပေၶဝ်ႈ ဝႃႈလႆႈလူးၼႆ။ ပေႃးၶဝ်ႈယဝ်ႉ ဢမ်ႇၶႂ်ႈၶဝ်ႈၵေႃႈၶဝ်ႈယူႇ၊ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇယူႇ။ ဢေႃႈ ဝႃႈလႆႈ ဢၼတ်ႉတ။ ပေႃးႁဵတ်းၸိူင်ႉၼႆၵႂႃႇ မွၵ်ႈၵမ်းၼိုင်ႈယဝ်ႉၼႆ ဝေႇတၼႃႇၼႆႉ မၼ်းတေၸူႉပဵၼ်ဢၼ်ၼိုင်ႈဢႃႈ။ ပေႃးမၼ်းၸူႉမႃးၼမ်ယဝ်ႉၼႆ ၼႆႉႁဝ်းဝူၼ်ႉငၢႆႈ။ ပေႃးမၼ်းလိၵ်ႉလိၵ်ႉလွၵ်ႉလွၵ်ႉၼႆ မၼ်းၸႂ်ၵေႃႈ ႁၼ်ဢၼ်လဵဝ်လႄႈ လဵၵ်ႉၸဵပ်းၼႃႇၼႆ ၼႆႉ ဢၼ်ၼႆႉႁဝ်းတေဢမ်ႇၶႂ်ႈၸုၼ်ႉလႆႈ။ ၼင်ႇႁိုဝ်လႄႈ မၼ်းတေၽုတ်းဢွၵ်ႇမႃးၼႆ ႁဝ်းၵေႃႈႁႃလွၵ်းလၢႆးတႃႇတေႁဵတ်းၵၢၼ်။ မၢင်ၽဝ်ႇၵေႃႈ တေလႆႈတွႆႇပၼ်မၼ်း၊ မၢင်ၽဝ်ႇၵေႃႈ ပွႆႇႁႂ်ႈမၼ်းတူၺ်းၵွၼ်ႇ၊ မိူၼ်ၼင်ႇၵူၼ်းတူၺ်းပွႆးၵွၼ်ႇ ႁႂ်ႈၵႃႈၽွၼ်းလီလီ။ ယႃႇပေၵႂႃႇလႅၼ်ႈၵႃႈၸွမ်းမၼ်း၊ ယႃႇပေၵႂႃႇႁွင်ႉႁႃၸွမ်းမၼ်း၊ ယႃႇပေၵႂႃႇပျေႃႇမူၼ်ႈၸွမ်းမၼ်း၊ ပဵၼ်ၵေႃႉတူၺ်းမၼ်းၵမ်းၼိုင်ႈၵွၼ်ႇ။ ၵမ်းၼႆႉ ပေႃးမိူဝ်ႈမၼ်းၸုမႃးယဝ်ႉၼႆၼႆႉ ႁဝ်းဢမ်ႇပေႃးလူဝ်ႇလႆႈဝူၼ်ႉၼႃႇမႃး သေဢၼတ်ႉတၵႃႈ။ ဢၼ်ၼႆႉ လၢႆးၵႄႈတီႈသွင်။ ၵမ်းၼႆႉ လၢႆးၵႄႈတီႈသၢမ်ၼႆႉ ႁဵတ်းၸိူင်ႉႁိုဝ်ၵေႃႈ ဢမ်ႇပဵၼ်လႆႈယဝ်ႉဢႃႈ။ တေလႆႈႁဵတ်းႁိုဝ်လႃႇ။ တူၺ်းၵႂႃႇၵေႃႈ ၸဵပ်းၶိုၼ်ႈ ႁႅင်းၶိုၼ်ႈ ၵႅၼ်ႇၶိုၼ်ႈ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ၸိူဝ်းၼႆႉ ၸဵပ်းၵေႃႈၸဵပ်း သႅပ်ႇၵေႃႈသႅပ်ႇ ၵႅၼ်ႇၵေႃႈၵႅၼ်ႇ မႆႈၵေႃႈမႆႈ ၼၵ်းၵေႃႈၼၵ်း ၶႅင်ၵေႃႈၶႅင် ၸိူဝ်းၼႆႉ တေလႆႈႁဵတ်းႁိုဝ်ၼႆ ပေႃးဢၼ်ၸဵပ်း ဢၼ်သႅပ်ႇ ဢၼ်တႅင်းႁူၼ်ၼၼ်ႉ ဢေႃႈ မၼ်းပဵၼ်ထၢတ်ႈလူမ်းၵူၺ်း ဢမ်ႇဝႃႈလႆႈလူး ဢၼတ်ႉတ။ မိူဝ်ႈမၼ်းႁဵတ်းၵၢၼ်ၸိူင်ႉၼၼ်ၼႆႉ ႁဝ်းၵေႃႈဝူၼ်ႉ တွင်းဝႆႉလီလီ မၼ်းပဵၼ်ထၢတ်ႈလူမ်းၵူၺ်း ဢမ်ႇဢုပ်ႉပိူင်ႇလႆႈ ဢၼတ်ႉတ။ သင်ဝႃႈမႆႈမႃး ႁိူဝ်ႇပေႃးၸီႈ ႁိူဝ်ႇပေႃးတႅၵ်ႇ ၸီႈတၢႆပေႃးဢွၵ်ႇၵေႃႈ ဢေႃႈ ဢၼ်မႆႈယူႇၽွင်းယၢမ်းလဵဝ်ၼႆႉ မၼ်းပဵၼ်ထၢတ်ႈၾႆးၵူၺ်း။ ဢၼ်မၼ်းၸိုမ်းမၼ်းယွၼ်ႇယူႇၼႆႉၼႆႉ မၼ်းပဵၼ်ထၢတ်ႈၼမ်ႉၵူၺ်း။ ဢၼ်မၼ်းပေႃးၶႅင်ၼႆလႄႈ လၢင်ႈၵႂႃႇ ပေႃးၼၵ်းၵႂႃႇတင်းတူဝ်ၼႆႉ ဢေႃႈ ၼႆႉပဵၼ်ထၢတ်ႈလိၼ်ၵူၺ်း ဢမ်ႇဝႃႈလႆႈ။ ၵူၺ်းၵႃႈ သၺ်ႇၺႃႇၼႆႉ ၵမ်ႈၼမ်ၼႆႉ မၼ်းတေပဵၼ်ထၢတ်ႈလူမ်းၼႆႉၼမ်ဢႃႈ။ ဢၼ်ၸဵပ်း ဢၼ်တႅင်း ဢၼ်သဵပ်ႇၼႆႉၼမ်ဢႃႈ။ ထၢတ်ႈလိၼ်လႄႈ ထၢတ်ႈၾႆးၼႆႉ မၼ်းဢမ်ႇပေႃးႁၼ်။ ၵူၺ်းၵႃႈ ပေႃးထၢတ်ႈလူမ်းမႃး ထၢတ်ႈၾႆးၵေႃႈ မၼ်းတိုၼ်းတိုတ်ႉၸၼ်မႃးၸွမ်းဢႃႈ။ ပေႃးမၼ်းၸဵပ်း မၼ်းသႅပ်ႇမႃးၵေႃႈ ႁိူဝ်ႇၼႆႉတႅၵ်ႇ ယၢင်ႇလူင်း ယၢင်ႇလူင်း မႆႈၵႂႃႇမူတ်းၼၼ်ႉၼႃႇ။ ထၢတ်ႈလူမ်းလႄႈ ထၢတ်ႈၾႆး မၼ်းၵႆႉမႃးၸွမ်းၵၼ်။ ဢၼ်ၼႆႉ ပိူင်ထီႉသၢမ် လၢႆးၵႄႈမၼ်း။ သင်ဝႃႈ ၵႄႈဢမ်ႇလႆႈလႃးလႃးၼႆၵေႃႈ တူၺ်းတေႃႇႁိုင် မၼ်းပေႃးသုတ်းဢႃႈ။ ဢဝ်လွင်ႈတၢင်းတိုဝ်ႈတၼ်ၼႆႉ ဝၢင်းပၼ်မၼ်းလီလီဢႃႈ၊ မၼ်းတေပဵၼ်မွၵ်ႈၵႃႈႁိုဝ်။ တူၺ်းတေႃႇထိုင်ဢႃႈ၊ ၸဵပ်းၼႆႉ မၼ်းမီးဢၼ်လဵဝ်ၵူၺ်းႁႃႉၼႆ တူၺ်းလီလီဢႃႈ၊ ႁတ်းတူၺ်းလီလီဢႃႈ။ ပေႃးတူၺ်းၵႂႃႇလီလီၼႆႉ မၼ်းမီးဢၼ်လဵဝ်။ ၵမ်းၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်း ၸၢၼ်ႈ သၼ်ႇဝႆ ၶူမ်းတႆႇ၊ ဢၼ်ၼိုင်ႈၵိူတ်ႇၶိုၼ်ႈ ဢၼ်ၼိုင်ႈလူႉၵႂႃႇ၊ ဢၼ်ၼိုင်ႈၵိူတ်ႇၶိုၼ်ႈမႃး ဢၼ်ၼိုင်ႈလူႉၵႂႃႇ၊ ၵိူတ်ႇၶိုၼ်ႈ တင်ႈယူႇ လူႉၵႂႃႇ၊ ၸဵပ်းၼၼ်ႉ ၵိူတ်ႇၶိုၼ်ႈ တင်ႈယူႇ လူႉၵႂႃႇ၊ ၵႅၼ်ႇၼၼ်ႉ ၵိူတ်ႇၶိုၼ်ႈ တင်ႈယူႇ လူႉၵႂႃႇ၊ ဢၼ်မႆႈဢၼ်သႅပ်ႇၼၼ်ႉ ၵိူတ်ႇၶိုၼ်ႈ တင်ႈယူႇ ယဝ်ႉၵေႃႈ လူႉၵႂႃႇ၊ ဢၼ်ၼၵ်းဢၼ်ၶႅင်ၼၼ်ႉ ၵိူတ်ႇၶိုၼ်ႈ တင်ႈယူႇ ယဝ်ႉၵေႃႈ လူႉၵႂႃႇ၊ မၼ်းသိုပ်ႇပဵၼ်သိုပ်ႇလူႉ ၵိူတ်ႇၶိုၼ်ႈ တင်ႈယူႇ လူႉၵႂႃႇ တိၵ်းတိၵ်း ၵႂႃႇႁၼ်ၸိူင်ႉၼႆ။ တူၺ်းႁႂ်ႈမၼ်းႁၼ် မၼ်းမီးဢႃႈ၊ ဢၼ်မၼ်းလူႉ ဢၼ်ဝႃႈၼႆႉ မၼ်းမီး။ ပေႃးဝႃႈမၼ်းတူၺ်းႁၼ်ၸိူင်ႉၼႆယဝ်ႉၼႆ မၼ်းပၼ်ႇယဝ်ႉၼႃႇ ၼႆ။ ပေႃးမၼ်းပၼ်ႇယဝ်ႉၼႆ မၼ်းၵႂႃႇငၢႆႈယဝ်ႉ။ မိူဝ်ႈမၼ်းတိုၵ်ႉၶမ်ၵူမ်ႇ ၶမ်လုၵ်း ၶမ်ဢူႈၼႆႉ မၼ်းၶယၢပ်ႇယူႇ၊ ႁဵတ်းလၢႆးလႂ်ၵေႃႈ ယင်းတိုၵ်ႉၶမ်ယူႇၼၼ်ႉ။ ပေႃးၼၼ်ၵေႃႈ ဢဝ်ၼႆႉၵႄႈလိတ်ႈၵႂႃႇ။ ပေႃးဝႃႈမၼ်းပူၼ်ႉလုၵ်းပူၼ်ႉဢူႈၵေႃႈ ၵႂႃႇလူမ်လူမ်ငၢႆႈငၢႆႈ။ ၼႆႉ လၢႆးၵႄႈမၼ်းမီးယူႇသီႇပိူင်။ ၼႂ်းသၺ်ႇၺႃႇၼၶၼ်ႇထႃႇ ပိ တုၵ်ႉၶႃႇ ဢၼတ်ႉတႃႇၼႆႉ၊ သၺ်ႇၺႃႇၼၶၼ်ႇထႃႇ ပိ တုၵ်ႉၶႃႇ ဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇ ဢၼိၸ်ႉၸႃႇ၊ သၺ်ႇၺႃႇၼၶၼ်ႇထႃႇ တုၵ်ႉၶႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ။ ဢၼ်ၼႆႉႁဝ်းဝႃႈ ယိင်းမႃးတီႈ သၺ်ႇၺႃႇၼၶၼ်ႇထႃႇၼၼ်ႉ။ မိူၼ်ၼင်ႇ ၸဝ်ႈမႁႃႇၼၢမ်ႇၼၼ်ႉၼႆႉၵေႃႈ မႃးပွင်ႇသႅင်လႅင်းၸႂ်တီႈသၺ်ႇၺႃႇၼၶၼ်ႇထႃႇတူဝ်ၼႆႉဝႃႈ ပေႃးပွင်ႇမႃးၼႆၵေႃႈ ၶိုၼ်ႈၵမ်းလဵဝ်ၵၼ်ဝႃႈ သၢမ်မၵ်ႉၼႆႉ ၽိုတ်ႉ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  ၼႆႉၶိုၼ်ႈၵႂႃႇ။ လႄႈၵေႃႈ ပေႃးပဵၼ်သေႃးတႃႇပၼ်ႇမိူဝ်ႈဝႃးၼႃႇ မိူဝ်ႈၼႆႉၼႆႉ ပေႃးမႃးထွမ်ႇတြႃးယဝ်ႉၼႆၵေႃႈ ၶိုၼ်ႈယဝ်ႉၼႃႇ သၵတႃႇၵမ်ႇ ဢၼႃႇၵမ်ႇ ရႁၼ်းတႃႇ။ ၸဝ်ႈရႁၼ်းတႃႇၼႆႉ ၵိူတ်ႇၶိုၼ်ႈမႃးၼႂ်းလူၵ်ႈၵမ်ႇၽႃႇသီႇသူႇ ပႃးၽြႃးပဵၼ်ၸဝ်ႈၵေႃႈ ပဵၼ်ႁႃႈယဝ်ႉ။ ၽြႃးပဵၼ်ၸဝ်ႈၼိုင်ႈ ထမ်ႇမတြႃးၵေႃႈ ၵိူတ်ႇမိူဝ်ႈလိူၼ် 8 မူၼ်း၊ သင်ႇၶႃႇ သူႇထီႉၼိုင်ႈၵေႃႈ ၵိူတ်ႇမိူဝ်ႈလိူၼ် 8 လွင်ႈ 1 ၶမ်ႈ၊ သူႇထီႉသွင်ၵေႃႈ လိူၼ် 8 လွင်ႈ 2 ၶမ်ႈ၊ သူႇထီႉသၢမ်ၵေႃႈ လွင်ႈ 3 ၶမ်ႈ၊ သူႇထီႉသီႇၵေႃႈ လွင်ႈ 4 ၶမ်ႈ ၼႆၶႃႈဝႃႈ။ ပေႃးၼၼ်ၼႆ ၸဝ်ႈဢသၸ္ၸိၼႆႉ ပဵၼ်သေႃးတႃႇပၼ်ႇ။ လႄႈၵေႃႈ ပိူဝ်ႈသင်ၼႆ တြႃးၼႆႉ မၼ်းပဵၼ်တြႃးပရမတ်ႉ မၼ်းပဵၼ်တြႃးလွင်ႈဢၽိထမ်ႇမႃႇ ပေႃးတေဝႃႈတႄႉ။ ပေႃးဢဝ်ၼႂ်းလိၵ်ႈၼႂ်းလၢႆးဝႃႈတႄႉ ၶဝ်ဝႃႈ ဝိၼႄးသုတ်ႉတၼ်ႇတႃႇ ဢၽိထမ်ႇမႃႇ တီႈတႄႉမၼ်းဢမ်ႇၸႂ်ႈ မၼ်းပဵၼ်ၽွၼ်းဢႃႈ။ ၵွပ်ႈပိူဝ်ႈဝႃႈ တြႃးပရမတ်ႉၼႆႉ မၼ်းပဵၼ်တြႃးဢၽိထမ်ႇမႃႇၵမ်းလဵဝ်ဢႃႈ။ ၸင်ႇဝႃႈ ဢၽိထမ်ႇမႃႇ သုတ်ႉတၼ်ႇတႃႇ ဝိၼယ။ ၵူၺ်းၵႃႈ မိူဝ်ႈလဵဝ်သမ်ႉ ဢဝ်ပဵၼ်ၽွၼ်းၼၼ်ႉၼႃႇ ပဵၼ်ၽွၼ်းၸိုဝ်ႈ ဝိၼယ သုတ်ႉတၼ်ႇတ ဢၽိထမ်ႇမႃႇ။ မိူၼ်ၼင်ႇ ပိၺ်ႇၺႃႇ သီႇလ သမႃႇထိၵေႃႈ ၼႆႉၵေႃႈ ပဵၼ်ၽွၼ်းၼင်ႇၵဝ်ႇ သီႇလ သမႃႇထိ ပိၺ်ႇၺႃႇဝႃႈ။ တီႈတႄႉ ၽြႃးပဵၼ်ၸဝ်ႈၼႆႉ ၼႂ်းမၵ်ႉဢင်ႇၵႃႇပႅတ်ႇပိူင်ၼႆႉ ပေႃးႁဝ်းမႃးထတ်းလိၵ်ႈတူၺ်းၼႆႉ မၼ်းပဵၼ်ပိၺ်ႇၺႃႇ သီႇလ သမႃႇထိလူး သမႃႇတိထိ သမႃႇသင်ႇၵပ်ႉပၼႆႉ ပဵၼ်ပိၺ်ႇၺႃႇၵမ်းလဵဝ်ဢႃႈ။ ႁွင်ႉဝႃႈ ပိၺ်ႇၺႃႇ သီႇလ သမႃႇထိ သမ္မာဝႃႇၸႃႇ သမ္မာကမ္မန္တ သမ္မာဢႃႇၸီႇဝၼႆႉ ပဵၼ်သိၼ်ၼေႃႈ။ သမ္မာဝႃႇယႃႇမ သမ္မာသတိ သမ္မာသမႃႇထိ မၼ်းပဵၼ်သမႃႇထိၼႃႇ။ လႄႈၵေႃႈ ပိူဝ်ႈၼၼ် မၼ်းပိၼ်ႈၽွၼ်းၵၼ်ဝႆႉ။ ၵွပ်ႈပိူဝ်ႈ ပေႃးမၼ်းပိၼ်ႈၽွၼ်းၸိူင်ႉၼၼ်ယဝ်ႉၼႆ ၼႂ်းၵမ်ႈၼမ် ၶဝ်တေဝႃႈ ႁဝ်းတေလႆႈတြႃးထူး လႆႈမၵ်ႉ လႆႈၽူဝ်ႇ လႆႈၼိပ်ႉပၢၼ်ႇ မၼ်းဝႃႈၼႆ မၼ်းငၢႆႈငၢႆႈ တေလႆႈႁႂ်ႈသိၼ်မၼ်ႈမၼ်ႈၵိုမ်းၵိုမ်းၵွၼ်ႇ။ ပေႃးမီးသိၼ်မၼ်ႈမၼ်ႈၵိုမ်းၵိုမ်းယဝ်ႉၼႆ တေလႆႈၽိုၵ်းႁဵတ်းသမထဢွၼ်တၢင်း။ ပေႃးၽိုၵ်းသမထလႆႈယဝ်ႉၼႆ ၵေႃႈၵွႆႈႁဵတ်းဝိပသ်သၼႃႇ။ ၵွပ်ႈပိူဝ်ႈဝိပသ်သၼႃႇၼႆႉ မၼ်းပဵၼ်ဢၼ်ၸၼ်ႉသုင်ၼႆႉ မၼ်းတေႃႇတေႃႇ မၼ်းငၢႆႈငၢႆႈ။ တႃႇတေလႆႈတေပဵၼ်ၼၼ်ႉၼႆႉ ၵွပ်ႈပိူဝ်ႈသင်ၼႃႇ ၵွပ်ႈပိူဝ်ႈဢဝ်ပိၼ်ႈၽူၼ်ပႅတ်ႈၼႃႇ။ ၵွပ်ႈပိူဝ်ႈယုမ်ႇယမ်ဝႃႈ ဝိၼႆးၼႆႉ ၵိူတ်ႇၵွၼ်ႇၼႃႇ။ ၵွပ်ႈပိူဝ်ႈယုမ်ႇယမ်ဝႃႈ သမႃႇထိ ၼႂ်းသုတ်ႉတၼ်ႇၼႆႉ ပေႃးဝႃႈဝိၼႆးၵိူတ်ႇယဝ်ႉၵေႃႈ ပိူၼ်ႈႁွင်ႉဝႃႈ သုတ်ႉတၼ်ႇၼႆႉ၊ သုတ်ႉတၼ်ႇၵိူတ်ႇယဝ်ႉၵေႃႈ ဢၽိထမ်ႇမႃႇၼႆႉၼႃႇ၊ ဝိၼယ သုတ်ႉတၼ်ႇတ ဢၽိထမ်ႇမႃႇၼႆႉ။ တီႈတႄႉ ပေႃးမႃးတူၺ်းတီႈဢၼ်သႃႇသၼႃႇသၢၵ်ႈသေႇ ပိုၼ်းၽြႃးပဵၼ်ၸဝ်ႈႁဝ်းၼႆႉ ပေႃးဝႃႈမၼ်းပဵၼ်တြႃးဝိၼႆးလႄႈ ပဵၼ်တြႃးသုတ်ႉတၼ်ႇတႃႇ ၵိူတ်ႇဢွၼ်တၢင်းၼႆၸိုင် ၵူၼ်းၼႆႉ မၼ်းလႆႈတြႃးဝႆး ပေႃးတၼ်းၼႃႇ။ ၵွပ်ႈပိူဝ်ႈဝႃႈ မၼ်းပဵၼ်တြႃးပရမတ်ႉၼႆႉ၊ ဢၼတ်ႉတၼႆႉ မၼ်းပဵၼ်ပရမတ်ႉၼႃႇ၊ ပဵၼ်တြႃးပရမတ်ႉ၊ ပဵၼ်တြႃးဢၽိထမ်ႇမႃႇ ၵပ်းၵၢႆႇလူၺ်ႈရုပ်ႈၼၢမ်ႇၶၼ်ႇထႃႇလူး ဢၽိထမ်ႇမႃႇၼႆႉ။ ဢၼ်ႁဝ်းႁဵၼ်း ယၢမ်ႈႁဵၼ်းလိၵ်ႈမႃးၵေႃႈ ဝူၼ်ႉထတ်းသၢင်တူၺ်းလီလီ၊ မၢင်ပွၵ်ႈမၢင်ပွၵ်ႈ ဢၼ်ႁဝ်းႁဵၼ်းလိၵ်ႈမႃးၼမ်ၼၼ်ႉ ႁဝ်းၸၢင်ႈဢဝ်ဝႃႈ လူဝ်ႇပဵၼ်သီႇလ သမႃႇထိ ပိင်ႇၺႃႇၼႆႉ။ ပေႃးလၢႆးတႃႇတေထိင်း ၶူဝ်းတႄႉၸႂ်ယူႇၼင်ႇၵဝ်ႇ။ တႃႇပုၼ်ႈတႃႇၵူၼ်းၸၢင်ႈပရိယတ်ႉတႄႉ တေလႆႈဢဝ်သိၼ်ထိင်းၼင်ႇၵဝ်ႇ။ ပေႃးဢမ်ႇဢဝ်သိၼ်ထိင်းၼႆ မၼ်းၶႂ်ႈႁဵတ်းၸိူင်ႉႁဵတ်းတိၵ်းတိၵ်းၼႃႇ။ ပေႃးဢမ်ႇမီးဝိၼႆး ႁႂ်ႈဢမ်ႇလႆႈ။ ႁဝ်းဝႃႈ မိူၼ်ၼင်ႇပထမဢေႃးဝႃႇတၼႆႉၵေႃႈ သမ်ႉပဵၼ်ဝၼ်းပႃႇတိမူၵ်ႉဝႃႈ ပဵၼ်ဝၼ်းဝိၼႆးဝႃႈ တီႈတႄႉမၼ်းဢမ်ႇၸႂ်ႈ။ မၼ်းပဵၼ်ၽူၼ်ၵႃႈႁဝ်းဝႃႈ။ တီႈတႄႉ မိူဝ်ႈၸဝ်ႈရႁၢၼ်းတႃႇ မိူဝ်ႈၽြႃးပဵၼ်ၸဝ်ႈႁဝ်း သွတ်ႇဢဝ်ပၼ်ႇၸဝၵ်ႉၵီႇႁႃႈၸဝ်ႈယဝ်ႉၼႆၵေႃႈ သွတ်ႇဢဝ် ၸၢႆးတိသ ဢၼ်ပဵၼ်လုၵ်ႈၼၢင်းသုၸရႃႇၶဝ်ၸိူဝ်းၼႆႉ ၸုမ်းတႆးၵေႃႉမၼ်းၸိူဝ်းၼႆႉ ပဵၼ်ရႁၢၼ်းတႃႇ ၸူႉလႆႈယူႇႁဵင်ပၢႆၼၼ်ႉ ၼႂ်းပထမဢေႃးဝႃႇတၼၼ်ႉ ပဵၼ်ၸဝ်ႈဢၼ်ပဵၼ်ရႁၢၼ်းတႃႇမူတ်းၼႃႇ။ ပဵၼ်ဢႁိၽိၵ်ႉၶု တီႈၽြႃးပဵၼ်ၸဝ်ႈ ဝူတ်ႈပၼ်သဵင်ႈသဵင်ႈဢႃႈ ၼႂ်းႁဵင်ပၢႆၼႆႉ မၼ်းမီးၽႂ်ႁဵတ်းတိူဝ်ႉၼႃႇ ဢၼ်ၽိတ်းသိၼ်ၽိတ်းထမ်းၼႆႉ ၽိတ်းဝိၼႆးၼႆႉ မၼ်းပႆႇမီးတိူဝ်ႉလူး။ ၵွပ်ႈပိူဝ်ႈၼၼ်ၼႃႇ ဢၽိထမ်ႇမႃႇၼႆႉ ၵိူတ်ႇဢွၼ်တၢင်း၊ သိၼ်ၵိူတ်ႇဢွၼ်တၢင်း ပဵၼ်ဝၼ်းပႃႇတိမူၵ်ႉၼႆႉ မၼ်းဢမ်ႇၸႂ်ႈ၊ မၼ်းပဵၼ်ဝၼ်းပရၵၢတ်ႇသႃႇသၼႃႇ ပရၵၢတ်ႇပိဝ်သႃႇသၼႃႇ ၵႂႃႇၵေႃႉလႂ်ၼိုင်ႈတီႈၼိုင်ႈပႃး ယႃႇပေၵႂႃႇၸွမ်းၵၼ်သွင်၊ ၵဝ်ၵေႃႈသမ်ႉၶိုၼ်းတေမိူဝ်းပႃးလဵဝ်ၵူၺ်းၼင်ႇၵဝ်ႇ။ တႃႇသွတ်ႇဢဝ် ၸိတိၼ်ႇတ သၢမ်ပီႈၼွင်ႉၼၼ်ႉၼႃႇ ၸဝ်ႈၵတ်ႉသပၶဝ်ၼၼ်ႉ ဢၼ်ႁဵင်ၼိုင်ႈၼၼ်ႉ တႃႇသွတ်ႇဢဝ်တီႈၼၼ်ႈၼႃႇ။ ၵွပ်ႈပိူဝ်ႈၼၼ် ပေႃးမႃးဝူၼ်ႉထတ်းသၢင်ၼႆႉ ၵွပ်ႈပိူဝ်ႈဢၽိထမ်ႇမႃႇၼႆႉ မၼ်းၵိူတ်ႇဢွၼ်တၢင်း။ ပေႃးဢၽိထမ်ႇမႃႇၵိူတ်ႇယဝ်ႉၼႆႉ သုတၼ်ႇတႃႇၼႆႉ သမ်ႉၵိူတ်ႇမိူဝ်ႈလႂ်ၼႆ ၵိူတ်ႇမိူဝ်ႈၽြႃးပဵၼ်ၸဝ်ႈႁဝ်း ၵႂႃႇသွတ်ႇဢဝ် ပေႃႈမႄႈမၼ်းၸဝ်ႈ တီႈဝၢၼ်ႈၵိူတ်ႇမိူင်းၵိူတ်ႇမၼ်းၸဝ်ႈၼၼ်ႉ ၼႂ်းမိူင်းၵပိလဝတ်ႉၼၼ်ႉ ၵႂႃႇသွတ်ႇဢဝ်တီႈၼၼ်ႈ ၸင်ႇလႆႈႁေႃးလွင်ႈသုတၼ်ႇတႃႇ ႁေႃးလွင်ႈၸၢတ်ႈၵၢင်ၶမ်း ႁေႃးလွင်ႈၸၢတ်ႈၵိၼ်ႇၼရီႇ ႁေႃးလွင်ႈၸၢတ်ႈဝိသၼ်ႇတရႃႇၼၼ်ႉၼႃႇ။ သုတၼ်ႇၼႆႉ မၼ်းၵိူတ်ႇတီႈၼၼ်ႈၼႃႇ ၵိူတ်ႇဢွၼ်တၢင်းဝိၼယ။ ၵမ်းၼႆႉ ဝၢႆးသေၼၼ်ႉမႃးၼႆႉ မၼ်းၸိူဝ်ႉၶိူဝ်းပီႈၼွင်ႉၼႆႉ ပဵၼ်ဢရိယႃႇၼမ်ၼႃႇလူး။ ၵေႃႉလႂ်ၵေႃႈ မိူဝ်ႈဢၼ်မၼ်းတိုၵ်ႉပဵၼ်ၶုၼ်ၵေႃႈ လုၵ်ႈယိင်းႁဝ်းၵေႃႈ ဢၢပ်ႈပၼ်မၼ်း။ ၵမ်းၼႆႉ ဢၼ်ႁူမ်ႈၵိူတ်ႇမၼ်းၼၼ်ႉ ဢၼ်ၸႃႉပဵၼ်ၵူၼ်းၸၢႆးၼႆႉ ဢၼ်ၼႆႉၵေႃႈ တေလႆႈဢၢပ်ႈ ႁဵတ်းလုၵ်ႈၼွင်ႉတပႄး ၸဝ်ႈၵေႃးတမၵႂႃႇ။ ၵေႃႉလႂ်ၵေႃႈ ပိူၼ်ႈၵေႃႈ ဢွၼ်ၵၼ်မႃးဝူၼ်ႉၼႂ်းသႃႇသၼႃႇၼႆႉ ႁဝ်းသမ်ႉဢွၼ်ၵၼ်မႃးတႄႉ မၼ်းဢမ်ႇၸႂ်ႈယဝ်ႉၼႆၵေႃႈ ၵေႃႉလႂ်ၵေႃႈ ပေႃးတိုၼ်ႇၵႂႃႇ တိုင်းဝၢၼ်ႈတိုင်းမိူင်းဝႃႈ ဢၼ်ပဵၼ်ၸိူဝ်ႉၶိူဝ်းပီႈၼွင်ႉ ဢၼ်ယူႇယိပ်းႁွမ်းၸမ်တီႈ ၵပ်းၵၢႆႇလူၺ်ႈၸဝ်ႈၸၢႆးသိတ်ႉထတ်ႉထ ၵပ်းၵၢႆႇလူၺ်ႈၸဝ်ႈၵေႃးတမႁဝ်းၼႆႉ ဢွၼ်ၵၼ်မႃးမူတ်း ၼႂ်းဝၢၼ်ႈၼႂ်းမိူင်း။ ၵမ်းၼႆႉ ပေႃးထိုင်မႃးၼမ်ၼမ်ယဝ်ႉၼႆ မၢင်ၵေႃႉၼႆႉ မၼ်းဢမ်ႇတၼ်းလႆႈတြႃး ဢမ်ႇတၼ်းႁူႉတြႃး။ ပေႃးမႃးဝူတ်ႈယဝ်ႉၼႆ ႁဵတ်းၽိတ်းသိၼ်ၼႃႇ ၵမ်းၼႆႉ မၢင်ၵေႃႉ ၼုင်ႈၽႃႈသင်ႇၵၢၼ်းယူႇ ပွၵ်ႈၵႂႃႇသမ်ႉၵႂႃႇၼွၼ်းၸွမ်းလုၵ်ႈၸွမ်းမေး။ ပေႃးလႆႈယိၼ်းမႃးၼႆ သမ်ႉပိင်းၺႃးဝႆႉဝႃႈ မၼ်းဢမ်ႇလႆႈ ပေႃးပဵၼ်သင်ႇၶႃႇရႁၢၼ်းၼႆ တေလႆႈယူႇဝတ်ႉယူႇၵျွင်း တေဢမ်ႇမီးလုၵ်ႈမီးမေးယဝ်ႉ။ ၵွပ်ႈပိူဝ်ႈႁဵတ်းၽိတ်းယဝ်ႉ ပိင်းၺႃးဝႆႉ ယႃႇပေႁဵတ်းထႅင်ႈ။ ၵမ်းၼႆႉ ထိုင်ၶိင်ႇၵိၼ်ၶဝ်ႈၵေႃႈ ၸိူင်ႉၼၼ်ၼႃႇ၊ မိူဝ်ႈၶိင်ႇၼၼ်ႉၵေႃႈ ပိူၼ်ႈႁၢမ်ႈၼင်ႇၵဝ်ႇ၊ ဝၼ်းလႂ်သၢမ်တႃႇၼင်ႇၵဝ်ႇဢႃႈ၊ သီႇတႃႇၵေႃႈ သုင်းယူႇၼင်ႇၵဝ်ႇဢႃႈ။ သင်ႇၶႃႇရႁၢၼ်း မိူဝ်ႈၶၢဝ်းယၢမ်းၼၼ်ႉ ဢမ်ႇပႆႇပေႃးၸႂ်တိူဝ်းဝႃႈ ဝၼ်းသၢမ်သီႇတႃႇၵေႃႈ တႃႇယွၼ်းၶႂၢင်ႉတီႈၽြႃးပဵၼ်ၸဝ်ႈဢႃႈ။ ပိူၼ်ႈၵေႃႈ သမ်ႉမႃးတၢင်ႇပႅတ်ႈၼင်ႇၵဝ်ႇ။ ဢလူဝ်း ၵၢင်ၶမ်ႈၵၢင်ၶိုၼ်းၵေႃႈ မီးမုၼ်ၸဝ်ႈမႃးယွၼ်းၵိၼ်ၶဝ်ႈၼႆႉ ႁဝ်းပေႃးဢမ်ႇၸၢင်ႈလပ်းၸၢင်ႈၼွၼ်းဢႃႈ၊ ဢမ်ႇၸၢင်ႈလိုဝ်ႈၸၢင်ႈသဝ်းဢႃႈ၊ ဝၼ်းလႂ်သၢမ်သီႇပွၵ်ႈၼႆႉ။ ၸင်ႇလႆႈမီးၸဝ်ႈရႁၢၼ်းၶဝ်မႃး ဝႃႈယွၼ်းၶႂၢင်ႉတီႈၽြႃးပဵၼ်ၸဝ်ႈ ၶႃႈပေႉၶဝ်ၶႂ်ႈယွၼ်းၶႂၢင်ႉၶႂ်ႈၵိၼ်ထႅင်ႈ ႁႂ်ႈမၼ်းလႆႈမွၵ်ႈသီႇႁႃႈတႃႇၶႃႈ ဢမ်ႇလႆႈၼႆ ၵေႃႈလႄႈ ၽြႃးပဵၼ်ၸဝ်ႈပိၺ်ႇၺႃႇဝႆႉ ပေႃးဝၢႆးဝၼ်းယဝ်ႉၵေႃႈ ဢမ်ႇၵိၼ်လႆႈယဝ်ႉ။ ပေႃးဝႃႈၵူၼ်းၶႂ်ႈၵျၢင်ႉတိုဝ်းၵမ်တြႃးတႄႉ ၵိၼ်ဝၼ်းလႂ်ၼိုင်ႈတႃႇ၊ ပေႃးၶႂ်ႈၵိၼ်ဝၼ်းလႂ်သွင်တႃႇၵေႃႈလႆႈယူႇ။ ပေႃးဝႃႈယုင်ႇပိဝ်မႃးယဝ်ႉၼႆ ၵၢင်ၼႂ်ၸဝ်ႉမႃးတႃႇၼိုင်ႈၵေႃႈလႆႈ။ ၸႂ်ႈၵေႃႈ ယႃႇပေႁႂ်ႈတႃဝၼ်းၸၢႆႉတႃႇၼိုင်ႈ၊ ဝၢႆးသေတႃဝၼ်းၸၢႆႉၼႆႉ ဢမ်ႇလႆႈ၊ မၼ်းပဵၼ်ဝိၵႃႇရၽေႃးၸၼႃႇၼႆႉ။ ၶွင်ၵဵဝ်ႇၶွင်ၵိၼ်ၼႆႉ ၵိၼ်ဢမ်ႇလႆႈလူၺ်ႈသေဝႃႈ မၢၵ်ႇၶၢမ်ပွမ် ၵိၼ်လႆႈယူႇ၊ မၢၵ်ႇၼႃႉ ၵိၼ်လႆႈယူႇ၊ ဢၼ်ၼႆႉပဵၼ်ယႃႈယႃဝႃႈ။ လိူဝ်သေၼၼ်ႉၼႆႉ ပေႃးၵိၼ်ၼႆႉ ဢမ်ႇလႆႈ ၽိတ်း။ ၽြႃးပဵၼ်ၸဝ်ႈၸင်ႇလႆႈပိၺ်ႇၺႃႇဝႆႉ လွင်ႈဝိၼႆးၼႆႉ။ ဝိၼႆးၼႆႉ မၼ်းၵိူတ်ႇတၢင်းလင်ၼၼ်ႉၼႃႇ၊ ၶိုဝ်းႁဝ်းတွင်းဝႆႉဝႃႈ ဢၽိထမ်ႇမသုတ်ႉတၼ်ႇတဝိၼႆးၼႆႉ တီႈတႄႉ ၵေႃႈလဵဝ်မၼ်းသမ်ႉဢဝ်ပဵၼ်ၽွၼ်းၼႃႇ။ ဝိၼႆးသုတ်ႉတၼ်ႇတ ဢၽိထမ်ႇမၼႆႉ မၼ်းၵေႃႈမီးလွင်ႈတၢင်းႁဵၼ်းၸိူင်ႉၼႆ မၢင်ၽဝ်ႇမၢင်ပွၵ်ႈ။ ၼႂ်းလိၵ်ႈၼႂ်းလၢႆးၼႆႉၵေႃႈ ပေႃးၸွမ်းမူတ်းၵေႃႈ ဢမ်ႇလႆႈၼင်ႇၵဝ်ႇဢႃႈ။ မၼ်းသမ်ႉပဵၼ်ပိူင်ၼိုင်ႈဢႃႈ။ ပေႃးႁဝ်းႁူႉလိၵ်ႈႁူႉလၢႆးၼမ်ၵေႃႈ ဢမ်ႇယွင်ႇၼမ်ၼင်ႇၵဝ်ႇဢႃႈ။ ဢဝ်သိမ်းဝႆႉတီႈၼႂ်းတူႈၵမ်းၼိုင်ႈဢႃႈ လိၵ်ႈလၢႆးၼႆႉ ပေႃးတေၵျၢင်ႉတြႃးၼႆႉ။ ၼၼ်ႉၵေႃႈ ပိူဝ်ႈၼၼ်ၼႆ ၼင်ႇႁိုဝ်လႄႈ ႁဝ်းၵေႃႈတေႁူႉလွင်ႈတၢင်းသၽေႃး ၼႂ်းရုပ်ႈၼၢမ်ႇၶၼ်ႇထႃႇ တီႈမၼ်းပဵၼ်ဢၼတ်ႉတၼၼ်ႉ မၼ်းၸႅၵ်ႇၽႄဝႆႉလၢႆၶၼ်ႈလၢႆတွၼ်ႈ။ ႁဝ်းပွင်ႇၸႅင်ႈလႅင်းၸႂ်ဢၼ်လႂ်ၵေႃႈလီ ႁဝ်းၵေႃႈ လွင်ႈၶၼ်ႇထႃႇႁႃႈပိူင် လွင်ႈဢၼတ်ႉတလၵ်ႉၶၼသုတ်ႈၼၼ်ႉ လုၵ်ႉတီႈလႂ်မႃးၼႆၵေႃႈ ႁဝ်းႁေႃးမႃးပဵၼ်ၶမ်ႈၶိုၼ်းဝၼ်းထူၼ်ႈသီႇယဝ်ႉ။ ထိုင်မႃးမိူဝ်ႈၽုၵ်ႈမႃးၼႆႉ ႁဝ်းၵေႃႈၶိုၼ်းႁေႃး သင်ႇၶႃႇရၼၶၼ်ႇထႃႇ ထႅင်ႈၵမ်းၼိုင်ႈ။ ဢၼ်ၼႆႉ လွင်ႈတၢင်းတီႈသၺ်ႇၺႃႇၼၶၼ်ႇထႃႇၼႆႉ ပေႃးႁဵတ်းမႃးပီယၢဝ်းၶၢဝ်းႁိုင်ၼႆႉ မၼ်းၸၢင်ႈမႃးၶမ်ၼႆၼႆႉ။ ဢၼ်ၼႆႉၼႆႉ ၵႄႈလိတ်ႈယၢပ်ႇၼႃႇ။ မၢင်ၵေႃႉၼႆႉ ပဵၼ်သိပ်းသိပ်းပီ သၢဝ်းသၢဝ်းပီၵေႃႈ ၵႄႈဢမ်ႇလႆႈ။ မၼ်းၵႄႈယၢပ်ႇၼႃႇ တီႈၼႆႈၼႆႉ။ ပေႃးဢမ်ႇပေႉလုၵ်ႈထၢတ်ႈၼၢမ်ႇထၢတ်ႈ ၵႄႈလႆႈဝႃႈ။ ၵွပ်ႈပိူဝ်ႈမၼ်းပဵၼ်လွင်ႈတၢင်းဢၼ်လိုၵ်ႉလမ်ႇ ပေႃးထွမ်ႇတူၺ်းလႆႈဢၢပ်ႈငၢႆႈဢႃႈ မိူၼ်ႁဝ်းဝႃႈၵၼ်ၼၼ်ႉၼႃႇ။ ပေႃးထွမ်ႇလႆႈဢၢပ်ႈငၢႆႈၼႃႇ ပေႃးႁဵတ်းႁႂ်ႈမၼ်းယၢပ်ႇၼႃႇၼႆႉ ၶွင်ဝႃႈမၼ်းၸႅၵ်ႇၽႄလုၵ်ႈၼၢမ်ႇမၼ်းလႆႈ မၼ်းပေႉလွင်ႈၶၼ်ႇထႃႇလႆႈၼၼ်ႉၼႃႇ။ ပေႃးႁဝ်းႁဵတ်းလႄႈ တေႃႇထိုင်ႁဝ်းပေႃးထူပ်းၺႃးမႃးၼႆႉ မၼ်းၵေႃႈပဵၼ်ဢၼ်ယၢပ်ႇၵႂႃႇၼင်ႇၵဝ်ႇ။ လႄႈၵွပ်ႈပိူဝ်ႈၼၼ်ၼႆႉ ၼင်ႇႁိုဝ်လႄႈႁဝ်းတေႁႃလွၵ်းလၢႆး ႁႂ်ႈမၼ်းငၢႆႈၵႂႃႇ ဢၼ်လမ်ႇလွင်ႈၼႆႉ ႁဝ်းလူဝ်ႇပွင်ႇၸႂ်ၵႂႃႇလူး။ ၸႂ်ႈဝႃႈ ယိူၼ်ႉလိပ်းယိူၼ်ႉတၢႆ ႁဝ်းသမ်ႉပွင်ႇၸႂ်ၵေႃႈ ဢမ်ႇလႆႈၼင်ႇၵဝ်ႇ။ ႁဝ်းမီးတီႈပွင်ႇၸႂ် ႁဝ်းတေလႆႈႁဵတ်းၸိူင်ႉ ႁဝ်းတေလႆႈႁၢင်ႈႁႅၼ်းၸိူင်ႉ ႁဵတ်းၸိူင်ႉလႄႈ တေလႆႈမေႃႁၢင်ႈႁႅၼ်း ႁႂ်ႈမၼ်းသၢင်ႇထုၵ်ႇမၢၼ်ႇမႅၼ်ႈ။ တေဢမ်ႇလူဝ်ႇႁႃလၢႆး ဢဝ်ပိင်ႇၺႃႇသင် ၸႂ်ႉတိုဝ်းသင်ၵေႃႈႁိုဝ် ပွင်ႇၸႅင်ႈလႅင်းၸႂ် ဢၼတ်ႉတတိတ်ႉထိၵေႃႈလႆႈ။ ႁဝ်းလူဝ်ႇႁတ်းၼၼ်ႉ ဢမ်ႇလူဝ်ႇပွင်ႇၸႅင်ႈလႅင်းၸႂ်သင် ႁဝ်းလူဝ်ႇႁတ်းၵူၺ်း။ ၵတိသဵတ်ႈၸႃႇႁဝ်းၼႆႉ ႁဝ်းယႃႇပေလိုမ်းၵူၺ်း။ ဢၼ်လမ်ႇလွင်ႈၼႆႉ ၼင်ႇႁိုဝ်ၸဵပ်းၵိူတ်ႇၼၼ်ႉၼႃႇ ၼင်ႇႁိုဝ်တုၵ်ႉၶၵိူတ်ႇၼၼ်ႉၼႃႇ မၼ်းၶႂ်ႈၸဵပ်းၵိူတ်ႇၸဵပ်း ၶႂ်ႈတုၵ်ႉၶၵိူတ်ႇတုၵ်ႉၶ ႁဝ်းယႃႇပေၽိုၼ်ႉၼၼ်ႉၼႃႇ။ ပေႃးမၼ်းၸဵပ်း ပေႃးၵေႃႈၶိုၼ်ႈသုင်တိၵ်းတိၵ်းဢႃႈ။ ပေႃးၶိုၼ်ႈတႅမ်ႇမႃး ဢဝ်ၶိုၼ်ႈသုင်ယဝ်ႉ ပႆႇၸဵပ်း ပေႃးၼင်ႈမႁႃႇပရိၼ်ႇ ၼင်ႈၶတ်းၽဵတ်ႉဢႃႈ။ ပေႃးဝႃႈၼင်ႈၶတ်းၽဵတ်ႉယဝ်ႉ ဢမ်ႇၸဵပ်းလူး ၼင်ႈၼိူဝ်မၢၵ်ႇႁိၼ်ဢႃႈ။ ႁႃတုၵ်ႉၶၼႆႉ တေလႆႈႁႃမွၵ်ႈၵၼ်ၼၼ်ႉၵွၼ်ႇၼႃႇ။ ပေႃးမၼ်းမီးၸဵပ်း ၶၼ်လိူဝ်ၸႂ်လိူဝ်ဢၼ်မီးၸဵပ်း ႁႃတြႃးၼႆႉ ဢၼ်မီးၸဵပ်းၼႆႉ ယင်းၸၢင်ႈဢဝ်ႁဵတ်းတြႃး။ ပေႃးဢမ်ႇမီးၸဵပ်းမႃးၼႆႉ ဢမ်ႇၸၢင်ႈဢဝ်ၼႆႁဵတ်းတြႃး။ ၶႅၼ်းၶၢၼ်ၸႂ်လိူဝ်ဢၼ်လႆႈထူပ်းၸဵပ်းဢႃႈ။ ပေႃးမီးၸဵပ်းၼႆႉ ႁဝ်းၸၢင်ႈႁဵတ်းတြႃးလႆႈၼႃႇ၊ ႁဝ်းဝူၼ်ႉလႆႈၼႃႇ၊ ႁဝ်းသိုပ်ႇတၢင်းလႆႈၼႃႇ။ ပေႃးမၼ်းမီးၸဵပ်းလုမ်းလုမ်းၼႆႉ တေဢဝ်ဢၼ်လႂ်ၵေႃႈဢမ်ႇလႆႈ၊ တေဝၵ်ႉတၢဝ်းႁႃဢၼ်လႂ်ၵေႃႈဢမ်ႇလႆႈ။ ၶႅၼ်းတုၵ်ႉၶလိူဝ်သေဢၼ်ႁဝ်းလႆႈထူပ်းၸဵပ်းတင်းၵၼ်ဝႃႈ ယႃႇပေထၢင်ႇဝႃႈမၼ်းပျေႃႇ။ ၵူၼ်းတီႈဢၼ်မၼ်းမီးၸဵပ်းၼႆႉ တုၵ်ႉၶၶၢၼ်ၸႂ်လိူဝ်ဢၼ်ႁဝ်းမီးၸဵပ်းဢႃႈ။ မၼ်းပိူင်ႈၵၼ်ၸိူင်ႉၼႆ ၵၢၼ်ႁဵတ်းတြႃးၼႆႉ။ ၵွပ်ႈပိူဝ်ႈၼၼ် ၼႆႁိုဝ် ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်း ယႃႇပေဝႃႈထိူင်း၊ ဢၼ်ႁဝ်းႁၼ်ႁဝ်းဝူၼ်ႉ ၽဵင်ႇပဵင်းၵၼ်၊ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်းၵႂႃႇ၊ တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ၊ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ၊ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ၊ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ၊ ဢမ်ႇၸႂ်ႈၸဵပ်းၵဝ် ဢၼတ်ႉတ၊ ဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ် ဢၼတ်ႉတ။ သႃႇထု သႃႇထု သႃႇထု။ ၶႃႈ။